မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈႁဝ်းၵူႈၵေႃႉလႄႈ ဢၼ်တိုၵ်ႉႁပ်ႉတူၺ်းဝီႇတီႇဢူဝ်ႇၶႃႈႁဝ်းယူႇ ၼႂ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ ႁဝ်းၶႃႈလႆႈလိူၵ်ႈမႃးႁူဝ်ၶေႃႈဢၼ်မီးၸိုဝ်ႈဝႃႈ ဝူၼ်ႉၼမ်ထဝ်ႈဝႆး ၵႆႉၼမ်တုၵ်ႉၶ ၼႆၶႃႈဢေႃႈၼေႃႈ။ တေဢဝ်ၶေႃႈၵႂၢမ်းသွင်ႁူဝ်ၶေႃႈၼႆႉသေ ႁဝ်းၵေႃႈမႃးဢုပ်ႇလၢတ်ႈ ပဵၼ်လွင်ႈမိုတ်ႈၵိုဝ်းၸမ်ၸႂ် တေႃႇပီႈၼွင်ႉၶဝ်ၶႃႈ ၸိူဝ်းဢၼ်သူင်တူၺ်း မိုတ်ႈတူၺ်းဝီႇတီႇဢူဝ်ႇ လွင်ႈႁုၼ်ႈၶူဝ်လႄႈ လွင်ႈႁဵၼ်းႁူႉ ၵဵဝ်ႇၵပ်းလူၺ်ႈလွင်ႈၸူးပၢၼ်ၵူၼ်း ဢမ်ႇၼၼ် လွင်ႈႁႅင်းၸႂ်ၵူႈလွင်ႈ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈဢွၼ်ၵၼ်မႃး ထွမ်ႇတူၺ်းလၢႆးႁူဝ်ယွႆႈမၼ်းလႄႈ ၸွင်ႇမိူၼ်တႄႉယူႇႁိုဝ် ၸွင်ႇမၼ်းၸိုဝ်ႈၸႂ်ႈတႄႉ မိူၼ်ၼင်ႇဢၼ်ႁဝ်းၶႃႈလၢတ်ႈယူႇႁိုဝ်ၼႆၼၼ်ႉ ႁဝ်းၶႃႈသိုပ်ႇထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဝူၼ်ႉၼမ်ထဝ်ႈဝႆး ၵႆႉၼမ်တုၵ်ႉၶ။ ဢေႃႈ ႁဝ်းၶႃႈဝူၼ်ႉၼမ်ၼႆႉ တေလႆႈဝႃႈပဵၼ်ၽွၼ်းတုမ်ႉယွၼ်ႈတေႃႇတူဝ်ၶိင်းႁဝ်းၶႃႈတႄႉတႄႉၶႃႈဢေႃႈ မၢင်မဵဝ်းၶႃႈၼေႃႈ။ လူၺ်ႈႁဝ်းၶႃႈမႃးထတ်းသၢင်တူၺ်းဝႃႈ ဢမ်ႇၸႂ်ႈဝႃႈဢမ်ႇထုၵ်ႇလီဝူၼ်ႉႁႃႉၼႆၵေႃႈ မီးပဵၼ်မၢင်မဵဝ်းၶႃႈၼေႃႈ။ မၢင်မဵဝ်းႁဝ်းၶႃႈဝူၼ်ႉၵႂႃႇလူၺ်ႈ မၼ်းမီးၽွၼ်းလီဢီႈသင်ၶႃႈၼေႃႈ။ ပိူင်တႅၵ်ႈမၼ်းၼႆလႄႈ ၶႃႈတေယုၵ်ႉၼႄပိူင်တႅၵ်ႈမၼ်းၵူႈဢၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်ၶႃႈ ၸိူဝ်းတူၺ်းဝီႇတီႇဢူဝ်ႇ တေပွင်ႇၸႂ်ၼမ်ႁႅင်းႁႅင်းၼေႃႈ။ ပေႃးႁဝ်းယုၵ်ႉၼႄပိူင်တႅၵ်ႈၼမ်ၼမ်ၼႆ ၵူၼ်းတူၺ်းႁဝ်းၶႃႈၵေႃႈ တေဢမ်ႇပေႃးပွင်ႇၸႂ် ယဝ်ႉၵေႃႈတေဢမ်ႇႁူႉလွင်ႈတၢင်းမၼ်းတႄႉတႄႉ ၸိူင်ႉၼၼ်ၵႂႃႇ။ ႁဝ်းဝႃႈ ၵူၼ်းဝူၼ်ႉၼမ် လူၺ်ႈဢမ်ႇၶဝ်ႈလွၵ်းလၢႆးဝူၼ်ႉၼမ် ၸိူင်ႉႁိုဝ်ၶႃႈလႃႇ ၼႆ ပိူင်တႅၵ်ႈ ၼင်ႈသေဝူၼ်ႉ ၼွၼ်းသေဝူၼ်ႉ ႁင်းၵူၺ်းဝႃႈ ပေႃးၵဝ်မီးငိုၼ်းမႃး မိူဝ်ႈၼၼ်ႉမိူဝ်ႈၼႆႉ ၵဝ်တေႁဵတ်းၼၼ် ၵဝ်တေႁဵတ်းၼႆ ၵဝ်တေဢဝ်ဢၼ်ၼၼ်ႉဢွၼ်တၢင်း ၸိူင်ႉၼႆၸိူင်ႉၼၼ်ၼေႃႈ။ လူၺ်ႈတီႈဢၼ်ႁဝ်း မၼ်းဢမ်ႇပႆႇပဵၼ်မႃးသေ ႁဝ်းဝူၼ်ႉၵႂႃႇဢွၼ်တၢင်း ၸိူင်ႉၼႆၼႆ မၼ်းပွင်ႇဝႃႈ တၢင်းဝူၼ်ႉႁဝ်းၶႃႈၼေႃႈ ပွင်ႇဝႃႈ တၢင်းဝူၼ်ႉၸိူဝ်းၼႆႉၼႆ မၼ်းႁဵတ်းႁႂ်ႈႁဝ်းၶႃႈ သုမ်းဢွၵ်းဢေႃလႄႈ သုမ်းၶၢဝ်းယၢမ်းၵႂႃႇ လၢႆလၢႆၵူၺ်း ၸိူင်ႉၼႆၶႃႈၵႂႃႇ။ ပေႃးဝူၼ်ႉၸိူင်ႉႁိုဝ်သမ်ႉထုၵ်ႇ ဝူၼ်ႉၸိူင်ႉႁိုဝ်သမ်ႉမီးၵႃႈၶၼ်လႄႈ ဝူၼ်ႉၸိူင်ႉႁိုဝ်မီးၵႃႈၶၼ်ၼႆၼေႃႈ။ ႁဝ်းဝႃႈ ပေႃးဝူၼ်ႉဢၼ်မီးၵႃႈၶၼ် ဢၼ်ထုၵ်ႇလီဝူၼ်ႉလႄႈ မၼ်းၵေႃႈမိူၼ်ၼင်ႇဝႃႈ ႁဝ်းထုၵ်ႇလီဝၢင်းၽႅၼ် တႃႇတေႁဵတ်းၵႂႃႇမိူဝ်ႈၽုၵ်ႈၼႆႉယဝ်ႉ ၵိၼ်ၵႂႃႇယူႇၵႂႃႇမိူဝ်ႈၽုၵ်ႈၼႆႉယဝ်ႉ တႃႇတၢင်းၼႃႈၸူးပၢၼ်ႁဝ်းၶႃႈၼႆႉ တေလႆႈႁဵတ်းၸိူင်ႉႁိုဝ်ႁႂ်ႈမၼ်းၵိုင်ႇတၢၼ်ႇလႄႈ သၢင်ႇထုၵ်ႇၸိူင်ႉၼႆၼေႃႈ။ လွင်ႈဝူၼ်ႉၸိူင်ႉၼႆတႄႉ ဢမ်ႇပႅတ်ႈလႆႈၶႃႈၼေႃႈ။ ထုၵ်ႇလီဝူၼ်ႉႁင်းၽႂ်မၼ်းလႄႈ ထုၵ်ႇလီၶိုင်ပွင်ယဝ်ႉ ၸိူင်ႉၼႆၶႃႈၵႂႃႇ။ ႁဝ်းၶႃႈမႃးတႅၵ်ႈတူၺ်းလၢႆလၢႆဢၼ် မိူၼ်ၼင်ႇဝႃႈ ႁဝ်းၶႃႈဝူၼ်ႉၼႆႉ မၢင်ပွၵ်ႈၼေႃႈ ႁဝ်း မၼ်းမီးလွင်ႈသုၵ်ႉႁူသုၵ်ႉၸႂ်ၼႃႇ ဢမ်ႇဝူၼ်ႉဢမ်ႇလႆႈ ၸိူင်ႉၼႆၶႃႈၼေႃႈ။ ဢမ်ႇဝူၼ်ႉဢမ်ႇလႆႈ တေလႆႈဝူၼ်ႉ တေလႆႈၼၵ်းၸႂ်ယူႇ ၸိူင်ႉၼႆ။ လွင်ႈၸိူင်ႉၼႆၵေႃႈ တုမ်ႉတိူဝ်ႉလွင်ႈပၢႆးယူႇလီႁဝ်းၶႃႈႁႅင်းၼႃႇ။ ၵမ်ႈၼမ် ႁဝ်းၶႃႈတူၺ်းငၢႆႈငၢႆႈဝႃႈ ၽူႈမီးပိင်ႇၺႃႇယႂ်ႇၶဝ်ၸိူင်ႉၼႆၼေႃႈ ပီႈၼွင်ႉၶဝ်ၶႃႈတူၺ်းၶႃႈ။ ၵူၼ်းမီးပိင်ႇၺႃႇယႂ်ႇ ဢၼ်ႁဵၼ်းလိၵ်ႈၼမ်ၼမ်ၸိူင်ႉၼႆ တေၵႆႉထဝ်ႈဝႆးၵႄႇဝႆး။ ႁဝ်းၶႃႈလၢတ်ႈတီႈတိူင်းၵေႃႈ ၸၢင်ႈတေဢသၢၵ်ႈပွတ်းႁႅင်းၶဝ် ယွၼ်ႉႁဝ်းၶႃႈဝူၼ်ႉ။ ၵူၺ်းၼႃႇ ၶဝ်ၸဝ်ႈၸိူဝ်းၼၼ်ႉ ဢမ်ႇၸႂ်ႈဝႃႈဝူၼ်ႉလွင်ႈဢမ်ႇလႆႈလွင်ႈလႆႈတႃ ဢမ်ႇၸႂ်ႈၶႃႈ။ ႁဝ်းၶႃႈမႃးတႅၵ်ႈၼႄပိူင်တႅၵ်ႈဝႃႈ ပေႃးႁဝ်းၶႃႈၸႂ်ႉတၢင်းဝူၼ်ႉၼမ်ႁႅင်းၼႃႇ ဢလႃးၼႆႉ မၼ်းတုမ်ႉတိူဝ်ႉ ၸူဝ်ႈပၢၼ်ႁဝ်းၶႃႈၼႆႉ လႆႈႁၼ်ပဵၼ်လွင်ႈၸႅင်ႈလႅင်းယူႇၼႆၶႃႈၼေႃႈ။ သင်ၽိင်ႈၶႃႈ လႆႈတဵမ်တူၺ်းလၢႆလၢႆဢၼ် လၢႆလၢႆလွင်ႈတႄႉၼေႃႈ။ ၵူၺ်းၼႃႇ ႁဝ်းၶႃႈတေဝႄႈလွတ်ႈလႆႈႁႃႉၼႆ ႁဝ်းၶႃႈၵေႃႈဢမ်ႇဝႄႈလွတ်ႈလႆႈၼင်ႇၵဝ်ႇၶႃႈ။ ၵူၺ်းၼႃႇ ႁဝ်းၶႃႈၵေႃႈလူဝ်ႇလႆႈမေႃလိူၵ်ႈဝူၼ်ႉ လွင်ႈဢၼ်ပဵၼ်ၽွၼ်းလီတေႃႇႁဝ်းၶႃႈလႄႈ ဢၼ်ဢမ်ႇပဵၼ်ၽွၼ်းလီၼၼ်ႉၵေႃႈ ယႃႇပေဝူၼ်ႉၼေႃႈ ၸိူင်ႉၼႆၶႃႈၵႂႃႇ။ ၶႃႈၶႂ်ႈမၢႆထိုင်ၼေႃႈ။ ႁဝ်းၶႃႈၶိုၼ်းၵႂႃႇတႅၵ်ႈတူၺ်းဝႃႈ ၵူၼ်းဢမ်ႇဝူၼ်ႉၼမ်သမ်ႉပဵၼ်ၸိူင်ႉႁိုဝ်လႃႇ။ ၵူၼ်းဢမ်ႇဝူၼ်ႉၶဝ်ၼႆႉ ဢသၢၵ်ႈယိုၼ်းယၢဝ်းၼႃႇႁႃႉ ႁၢင်ႈၽၢင်ၶဝ်ၶႅမ်ႉၼႃႇႁႃႉၼႆၼေႃႈ။ ႁဝ်းၶႃႈၵႂႃႇတႅၵ်ႈၼႄပိူင်တႅၵ်ႈသွင်ဢၼ်ၶႃႈၼေႃႈ။ ၵူၼ်းၵိၼ်လဝ်ႈသူႇယႃႈၸိူဝ်းၼႆႉ ဢၼ်ၼၼ်ႉ ယႃႇယွၼ်းၵၼ်ႇတေႃးၶႃႈၼေႃႈ။ ဢမ်ႇလႆႈၵႂႃႇဝႃႈ ၵူၼ်းၸိူဝ်းဢၼ်ၵိၼ်လွင်ႈႁၢႆႉၸႃႉၼင်ႇၵဝ်ႇၵူၺ်း ႁဝ်းၶႃႈယွၼ်းဢဝ်မႃးယုၵ်ႉၼႄပိူင်တႅၵ်ႈၶႃႈၼေႃႈ။ ၵူၼ်းဢၼ်ၵိၼ်လဝ်ႈယူႇၵူႈမိုဝ်ႉၵူႈဝၼ်း လူၺ်ႈဢမ်ႇဝူၼ်ႉသင်ၶႃႈ။ ပေႃးမီးၵေႃႈ ပေႃးလႆႈၵိၼ်လဝ်ႈၵေႃႈ ပေႃးဢမ်ႇဝူၼ်ႉၶႃႈ တႃႇၼႃႈႁိူၼ်းတႃယေး ဢမ်ႇဝူၼ်ႉတႃႇပီႈတႃႇၼွင်ႉ ဢမ်ႇဝူၼ်ႉတႃႇတူဝ်ၸဝ်ႈၵဝ်ႇ ဝၼ်းမိူဝ်းၼႃႈ ၸိူဝ်းၼႆႉၼေႃႈ။ ၸိူဝ်းၼႆႉၼႆႉ ပီႈၼွင်ႉၶဝ်ၶႃႈ တဵမ်တူၺ်းၶႃႈ။ ၵူၼ်းၸိူဝ်းၼႆႉၼႆႉ ဢသၢၵ်ႈယၢဝ်းဢႃႈ ႁႃႉ ၶႃႈတူၺ်း ဢသၢၵ်ႈယၢဝ်းၶႃႈ။ ဢမ်ႇပေႃးႁၼ်ၵႄႇထဝ်ႈဝႆး ယွၼ်ႉပိူဝ်ႈၶဝ်ဢမ်ႇပေႃးသူႈလႆႈၸႂ်ႉ ဢွၵ်းဢေႃၵႃႈႁိုဝ် ၸိူင်ႉၼၼ်ၵႂႃႇ။ ၶဝ်ဢမ်ႇဝူၼ်ႉ ၶဝ်ဢမ်ႇသူႈလႆႈၸႂ်ႉ ၶဝ်ၵိၼ်လဝ်ႈ ယဝ်ႉၵေႃႈမဝ်း ယဝ်ႉၵေႃႈမီးတၢင်းသိူဝ်းယူႇ။ ပေႃးတေလၢတ်ႈဝႃႈတႄႉတႄႉၼႆႉ ႁဝ်းၶႃႈဝႆႉတၢင်းသိူဝ်းၼမ်ၼမ် ၼႂ်းၸူဝ်ႈပၢၼ်ႁဝ်းၶႃႈ ၼႂ်းလွင်ႈသၢႆၸႂ်ႁဝ်းၶႃႈၼႆႉ တေတိူဝ်းလီၶႃႈၼေႃႈ။ ပေႃးႁဝ်းၶႃႈမႃးဝူၼ်ႉတူၺ်းၼေႃႈ ႁဝ်းၶႃႈမၢင်ပွၵ်ႈမၢင်လႂ် မၼ်းၶႂ်ႈသိူဝ်းၶႂ်ႈမူၼ်ႈယူႇသေတႃႉၵေႃႈ ၵဵဝ်ႇလူၺ်ႈလွင်ႈပၼ်ႁႃ ၵူႈလွင်ႈလွင်ႈ ဢၼ်တၢင်းၼွၵ်ႈၸိူဝ်းၼႆႉသေ မႃးႁဵတ်းႁႂ်ႈႁဝ်းၶႃႈ ဢမ်ႇပဵၼ်လႆႈလွင်ႈၸႂ်သိူဝ်းၸိူဝ်းၼၼ်ႉၵေႃႈ ႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈႁဵတ်းလႆႈ ႁဝ်းၶႃႈဝႆႉဝၢင်းၸႂ်လႆႈၼႆ မၼ်းၵေႃႈတေၶႅၼ်းမႃးဢိတ်းၼိုင်ႈၶႃႈ။ ပေႃးဝႃႈႁဝ်းၶႃႈဢမ်ႇဝႆႉဝၢင်းၸႂ်လႆႈၼႆ မၼ်းပဵၼ်ၼိုင်ႈဢိတ်း မၼ်းတေတုမ်ႉတိူဝ်ႉႁဝ်းၶႃႈ သွင်သၢမ်ဢိတ်းႁဵတ်းၼႆၶႃႈ။ ပိူင်တႅၵ်ႈမိူၼ်ႁိုဝ်ၶႃႈလႃႇၼႆ ပိူင်တႅၵ်ႈ ပိူၼ်ႈဝႃႈႁင်းႁဝ်းၼႆလႄႈ ပိူၼ်ႈဝႃႈႁင်းႁဝ်း ႁဝ်းၵဵပ်းဢဝ်မႃးဝူၼ်ႉ ပဵၼ်လွင်ႈၸႂ်ဢမ်ႇလီၸွမ်းၸိူင်ႉၼႆ ပိူၼ်ႈတေထၢင်ႇၽိတ်းၵဝ်တႄႉယဝ်ႉ ၵဝ်တေႁဵတ်းႁိုဝ်ၵႄႈၶႆၶိုၼ်း လွင်ႈၸိူင်ႉၼႆ ႁဵတ်းသင် ၵဝ်ပဵၼ်ဢမ်ႇယူႇသႃႇလူမ်ၸႂ် ၵဵဝ်ႇလူၺ်ႈလွင်ႈပိူၼ်ႈဝႃႈႁင်းၵဝ်ၸိူင်ႉၼႆၼႆႉ လူၺ်ႈတီႈမၼ်းပဵၼ်လွင်ႈတႄႉၼႆႉ ၵဝ်တေႁဵတ်းၼႆ ပဵၼ်လွင်ႈၸႂ်ဢမ်ႇလီသေၵေႃႈ ဝူၼ်ႉယူႇႁင်းၸဝ်ႈၵဝ်ႇ ၸိူင်ႉၼၼ်ၼေႃႈ မၼ်းႁဵတ်းႁႂ်ႈဢမ်ႇပၼ်လႆႈတၢင်းသိူဝ်းၸဝ်ႈၵဝ်ႇၶႃႈဢေႃႈ။ လွင်ႈၸိူင်ႉၼႆ လွင်ႈဝူၼ်ႉၸိူင်ႉၼႆ ဢမ်ႇပၼ်လႆႈတၢင်းသိူဝ်းၸဝ်ႈၵဝ်ႇ။ ႁဝ်းၶႃႈၸဝ်ႈၵဝ်ႇ လူဝ်ႇလႆႈဝႆႉၼႂ်းၸႂ်ဝႃႈ လွင်ႈဢၼ်ႁဝ်းၶႃႈႁဵတ်းၼႆႉ ဢမ်ႇၵႂႃႇတုမ်ႉတိူဝ်ႉၽႂ်လႄႈ ဢၼ်ပိူၼ်ႈဝႃႈယူႇၸိူဝ်းၼၼ်ႉၵေႃႈ ဢမ်ႇၸႂ်ႈလွင်ႈဢၼ်ႁဝ်းၶႃႈပဵၼ်တႄႉလႄႈ ဢမ်ႇၸႂ်ႈလွင်ႈဢၼ်ႁဝ်းၶႃႈပဵၼ်ယူႇ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈပွႆႇၶႃႈ သင်ဝႃႈဢမ်ႇမႃးတုမ်ႉတိူဝ်ႉႁဝ်းၶႃႈၼေႃႈ သင်ဝႃႈဢမ်ႇမႃးတုမ်ႉတိူဝ်ႉႁဝ်း ႁဝ်းၶႃႈပွႆႇၶႃႈ ယႃႇပေသုၵ်ႉသၵ်ႉမေႃးမေးၸွမ်းၼႃႇ မၼ်းသုမ်းၶၢဝ်းယၢမ်းၶႃႈဢေႃႈ မၼ်းသုမ်းၶၢဝ်းယၢမ်းႁဝ်းၶႃႈလႄႈ သုမ်းပႃးဢွၵ်းဢေႃႁဝ်းၶႃႈ ၸိူင်ႉၼႆၶႃႈၵႂႃႇ ၶႂ်ႈဝႃႈၼႆ ပွႆႇၶႃႈ ယႃႇပေဝူၼ်ႉၸွမ်းလွင်ႈၸိူဝ်းၼၼ်ႉ။ ယွၼ်ႉပိူဝ်ႈသင်ၼႆ ႁဝ်းၶႃႈ ပိူၼ်ႈၶႂ်ႈဝႃႈ ႁဝ်းၶႃႈၵေႃႈဝႃႈၶႃႈလႄႈ ပွႆႇၶဝ်ဝႃႈ ႁဝ်းၶႃႈယႃႇပေဝူၼ်ႉၸွမ်း။ ၵွႆးၼႃႇ ႁဝ်းၶႃႈၵေႃႈ လူဝ်ႇလႆႈယုမ်ႇယမ်တူဝ်ၸႂ်ႁဝ်းၶႃႈဝႃႈ ဢၼ်ႁဝ်းၶႃႈႁဵတ်းမႃးတင်းမူတ်းၼႆႉ တိုၼ်းတုမ်ႉတိူဝ်ႉၽႂ် တိုၼ်းၵႂႃႇႁဵတ်းၶိတ်ႈႁဵတ်းၽၢႆႇၽႂ်လႄႈ တိုၼ်းဢမ်ႇယၢမ်ႈဝႃႈၶိတ်ႈဝႃႈၽၢႆႇၽႂ် ၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈယုမ်ႇၸႂ်ၼႂ်းဢၼ်ၼႆႉ ၸႅင်ႈၸႅင်ႈလႅင်းလႅင်းၵေႃႈပေႃးၶႃႈ တႃႇၸူဝ်ႈပၢၼ်ႁဝ်းၶႃႈ တိုၼ်းမီးတၢင်းသိူဝ်းဢေႃႈၼႃႇ တိုၼ်းမီးတၢင်းသိူဝ်းၶႃႈ။ ပိူၼ်ႈၶႂ်ႈႁၼ်လီႁဝ်းၵေႃႈယဝ်ႉ ဢမ်ႇႁၼ်လီႁဝ်းၵေႃႈယဝ်ႉၼႆ ၸိူဝ်းၼႆႉ ႁဝ်းၶႃႈယႃႇပေမႆႈၸႂ်။ ၵူၼ်းၸိူဝ်းဢၼ်ဢမ်ႇႁၼ်လီၸိူဝ်းၼၼ်ႉၼေႃႈ ပေႃးဝႃႈႁဝ်းမီးတၢင်းၵတ်ႉၶႅၼ်ႇ ႁဝ်းမီးလွင်ႈ မီးၼမ်ႉၵတ်ႉ ၶဝ်ဢမ်ႇႁၼ်လီႁဝ်းၶႃႈၼႆႉ မၼ်းပူၼ်ႉႁေ ၵႄႈၼႃႇၵေႃႈ ဢမ်ႇပူၼ်ႉ 3 လိူၼ် ၵႄႈၼႃႇၵေႃႈ ဢမ်ႇပူၼ်ႉပီၼႆလႃႈ ႁဝ်းဝႃႈ။ မၼ်းၵႄႈၼႃႇဝႃႈ ပီၼႆႉ မၼ်းတေပေႉၸင်းႁဝ်းႁိုဝ်လူင်လၢင်ၼႆ မၼ်းပူၼ်ႉလႆႈပီ လိူဝ်ၼၼ်ႉၵေႃႈ မၼ်းၶႂ်ႈလိုၼ်းလိုၼ်းၵႂႃႇ မၼ်းၵေႃႈဢမ်ႇပေႉတီႈၼိုင်ႈၸင်းဢေႃႈ ၶႂ်ႈဝႃႈၸိူင်ႉၼႆၶႃႈၵႂႃႇ။ လွင်ႈၸိူင်ႉၼႆၼႆႉ ႁဝ်းၶႃႈဢမ်ႇလူဝ်ႇသႂ်ႇၸႂ်ၶႃႈၼႃႇ။ ငိုၼ်းၶမ်းႁဝ်းၶႃႈၵေႃႈ ႁဵတ်းၵႂၢႆးႁင်းၽႂ်မၼ်း မီးၵိၼ်မႃးၵေႃႈ ႁင်းၽႂ်ႁင်းမၼ်း မၼ်းၵဵဝ်ႇၶွင်ႈၵၼ်ၶႃႈ။ လွင်ႈၸိူင်ႉၼႆၼႆႉလႄႈ ၸိူင်ႉၼႆ ႁႂ်ႈသူၸဝ်ႈႁဝ်းၶႃႈ တင်းမူတ်းတင်းသဵင်ႈ တႅပ်းတတ်းဢွၵ်ႇပႅတ်ႈၶႃႈ။ လွင်ႈၸိူင်ႉၼႆ မၼ်းပၼ်ၽွၼ်းလီ တႃႇၸူဝ်ႈပၢၼ်ႁဝ်းၶႃႈသေဢမ်ႇၵႃး မၼ်းႁဵတ်းႁႂ်ႈႁဝ်းၶႃႈ သုမ်းၶၢဝ်းယၢမ်းၸွမ်း တႃႇႁဝ်းၶႃႈတေဝၢင်းၽႅၼ် ၸူဝ်ႈပၢၼ်ႁဝ်းၶႃႈ ၵႂႃႇတၢင်းၼႃႈၸိူဝ်းၼၼ်ႉၼႆႉ မၼ်း ႁဝ်းဢမ်ႇပေႃးမီးၶၢဝ်းယၢမ်းလွင်ႈၸိူဝ်းၼၼ်ႉ ၵေႃႈႁႂ်ႈၵုမ်ႇၵႂႃႇသုၵ်ႉသၵ်ႉၸွမ်းလွင်ႈၸိူဝ်းၼၼ်ႉၼႆႉ မၼ်းႁဵတ်းႁႂ်ႈႁဝ်းၶႃႈသုမ်းၶႃႈ သုမ်းၼိုင်ႈ သုမ်းသွင် သုမ်းသၢမ် ၵႂႃႇႁဵတ်းၼၼ်ၶႃႈ။ ယွၼ်ႉပိူဝ်ႈၼၼ်လႄႈ တွၼ်ႈတႃႇဢၼ်ၼႆႉၵေႃႈ ႁဝ်းၶႃႈၶႂ်ႈဢဝ်မႃးပဵၼ်တွၼ်ႈသွၼ် တႃႇပီႈၼွင်ႉၶဝ်ၶႃႈ လႄႈ တူဝ်ၶႃႈၵေႃႈမိူၼ်ၵၼ်ၶႃႈဢေႃႈ။ ယွၼ်ႉပိူဝ်ႈၼၼ် ဝီႇတီႇဢူဝ်ႇဢၼ်ၶႃႈႁဵတ်းမႃးတင်းမူတ်းၼႆႉ ဢမ်ႇလႆႈမႃးလၢတ်ႈၼႄႁႂ်ႈပီႈၼွင်ႉၶဝ် ဢမ်ႇလႆႈမႃးလၢတ်ႈၼႄမိူၼ်ၼင်ႇဝႃႈပဵၼ်ၶေႃႈသင်ႇသွၼ်ၶႃႈ။ လႆႈမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၶႃႈ လူၺ်ႈၶႂ်ႈမႃးပိုတ်ႇၸႂ်လႄႈ ပိုတ်ႇၵႂၢမ်းလၢတ်ႈ ပိုတ်ႇတၢင်းႁူႉဢၼ်ၶႃႈမီးယူႇၼၼ်ႉလႄႈ တင်းဢၼ်ပီႈၼွင်ႉၶဝ်ၶႃႈမီးယူႇၼၼ်ႉ ၸွင်ႇမိူၼ်ၵၼ်ယူႇႁိုဝ် ယဝ်ႉၵေႃႈ ၸွင်ႇမႅၼ်ႈဢၼ်လဵဝ်ၵၼ်ႁိုဝ်ၼႆ ၸိူင်ႉၼႆ ႁဝ်းၶႃႈမီးလွင်ႈယိူင်းဢၢၼ်းၸိူင်ႉၼႆၶႃႈဢေႃႈၼႃႇ။ ဢမ်ႇလႆႈမီးလွင်ႈယိူင်းဢၢၼ်းဝႃႈ ၶႃႈႁူႉၼႃႇ ၵတ်ႉၼႃႇ ၶႅၼ်ႇၼႃႇ ႁဵတ်းၵေႃႈ ဢဝ်တၢင်းႁူႉၶႃႈၼႆႉ ၶႂ်ႈဢဝ်မႃးပၼ်ႁႂ်ႈပီႈၼွင်ႉၶဝ်ၶႃႈ ဢဝ်ၵႂႃႇၸႂ်ႉတိုဝ်းၼႂ်းၸူဝ်ႈပၢၼ်ပီႈၼွင်ႉၶဝ်ၶႃႈ ဢမ်ႇၸႂ်ႈဢမ်ႇလႆႈၸိူင်ႉၼႆ ႁဝ်းၶႃႈဢမ်ႇမီးတၢင်းယိူင်းဢၢၼ်းၸိူင်ႉၼႆၶႃႈ။ ၶႃႈမီးတၢင်းယိူင်းဢၢၼ်းဝႃႈ ႁဝ်းမီးလွင်ႈတူဝ်ထူပ်းမႃးၸိူင်ႉၼႆဢေႃႈ ႁဝ်းၶႃႈတေၶႂ်ႈပိုတ်ႇၽုၺ်ႇပၼ်ၵူၼ်းတင်းၼမ် ႁဝ်းၶႃႈလႆႈႁူႉလႆႈငိၼ်း ၸွင်ႇတေမိူၼ်ၵၼ်ၼႄႇ တၢင်းဢၼ်သူထူပ်းမႃးယူႇလႄႈ တၢင်းႁဝ်းထူပ်းၸိူင်ႉၼႆ ပေႃးဝႃႈမၼ်းမိူၼ်ၵၼ်ၼႆ ႁဝ်းၶႃႈတေႁဵတ်းႁိုဝ် ၵႄႈလိတ်ႈလႆႈ ႁဝ်းၶႃႈတေႁဵတ်းႁိုဝ်ယူႇၵႂႃႇလႆႈၼႆ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၸွႆႈၵၼ်ႁႃတၢင်းဢွၵ်ႇၼၼ်ႉၼႃႇၼေႃႈ။ ႁဝ်းၶႃႈပိူၼ်ႈပွင်ႇဝႃႈ လႅၵ်ႈလၢႆႈတၢင်းႁူႉၵၼ်ၸိူင်ႉၼႆဢေႃႈ။ ဢေႃႈၶႃႈ ႁဝ်းၶႃႈမႃးတႅၵ်ႈၼႄပိူင်တႅၵ်ႈဝႃႈ ၵူၼ်းၸိူဝ်းဢၼ်ဢမ်ႇဝူၼ်ႉၼမ်ၼႆႉ ႁႅင်းပဵၼ်ၼၢၼ်းထဝ်ႈၼၢၼ်းၵႄႇဝႆးၸိူင်ႉၼႆ မီးထႅင်ႈမဵဝ်းၼိုင်ႈၶႃႈ။ ၵူၼ်းယွင်ႇၶႃႈ ၵူၼ်းဢမ်ႇလၵ်းလီၸိူင်ႉၼႆၶႃႈ။ ပီႈၼွင်ႉၶဝ်ၶႃႈ တူၺ်းဢဝ် ၵူၼ်းယွင်ႇ ၵူၼ်းဢမ်ႇလၵ်းလီၸိူင်ႉၼႆ ဢသၢၵ်ႈတေယၢဝ်းၶႃႈ။ ယွၼ်ႉပိူဝ်ႈၶဝ်ၼေႃႈ ၶဝ်ဢမ်ႇၸႂ်ႉတၢင်းဝူၼ်ႉၼေႃႈ ၶဝ်ၸိူဝ်းၼႆႉ ဢမ်ႇၸႂ်ႉတၢင်းဝူၼ်ႉၶႃႈ။ လႄႈ ၶဝ်ၵေႃႈ ဢသၢၵ်ႈယၢဝ်းဢေႃႈ။ ၵမ်ႈပႃႈၼမ် ပီႈၼွင်ႉၶဝ်ၶႃႈ တဵမ်တူၺ်းၶႃႈ။ ၵူၼ်းဢၼ်လၵ်းလီ ဢၼ်ဢမ်ႇဝူၼ်ႉႁင် ဢၼ်ဢမ်ႇလၢတ်ႈၵၼ်တူၺ်းလႃႈ ဢၼ်ဢမ်ႇတဵမ်ပျႃးၼႆလႃႈၼေႃႈ။ ၸိူဝ်းၼၼ်ႉၼႆ ပီႈၼွင်ႉၶဝ် ၸၢမ်းတဵမ်တူၺ်း ဢၼ်ယူႇႁိမ်းၵိၼ်ၸမ် ပီႈၼွင်ႉၶဝ်ၶႃႈၼႆ တေၵႆႉၵႆႉလႆႈႁၼ် ဢသၢၵ်ႈယၢဝ်းၵၼ်ၵူႈၵေႃႉၶႃႈ ၸိူဝ်းၼၼ်ႉ လႄႈ ယူႇႁိုင် ယူႇႁိုင်ၶႃႈၼေႃႈ ယူႇႁိုင်တႄႉတႄႉဢေႃႈ ၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၶႃႈႁဝ်းလႆႈတဵမ်တူၺ်းဝႃႈ မၼ်းၵဵဝ်ႇလူၺ်ႈလွင်ႈ ၸႂ်ႉတၢင်းဝူၼ်ႉၶႃႈဢေႃႈ။ ႁဝ်းၶႃႈၸႂ်ႉဢွၵ်းဢေႃ ႁဝ်းၶႃႈၵႅမ်ႈၼႃႇ ၸႂ်ႉဝူၼ်ႉလူၺ်ႈ ၸႂ်ႉဢၼ်ပဵၼ်ၽွၼ်းလီၽွင်ႈလႄႈ ဢမ်ႇၸႂ်ႈၽွၼ်းလီၽွင်ႈ ၸိူဝ်းၼၼ်ႉၼၼ်ႉၶႃႈၼေႃႈ လႄႈ မၼ်းႁဵတ်းႁႂ်ႈၸူဝ်ႈပၢၼ်ႁဝ်းၶႃႈ ယွမ်းလူင်းဝႆးၼႃႇ ၵႄႇထဝ်ႈဝႆးႁႅင်းၼႃႇ ၸိူဝ်းၼႆႉၶႃႈဢေႃႈ။ ၶႃႈတေမႃးလၢတ်ႈၼႆႉ ၵမ်းယွမ်းဝႃႈ ပုၼ်ႈၼၼ်ႉၵေႃႈ တေၼႆႉၵႂႃႇႁမ်ႉလူဝူၼ်ႉႁႃ ယဝ်ႉ ၶႂ်ႈႁဵတ်းၵေႃႈႁဵတ်း ၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉဢမ်ႇၸႂ်ႈ။ ဢၼ်ၼႆႉၶႃႈမႃးလၢတ်ႈၼႄပိူင်တႅၵ်ႈဝႃႈ ႁဵတ်းသင်ၵူၼ်းဝူၼ်ႉၼမ်ၶဝ်ၼႆႉ ဢသၢၵ်ႈပွတ်းယဝ်ႉၵေႃႈ ၵႄႇထဝ်ႈဝႆး။ တွၼ်ႈတႃႇၵူၼ်းၵိၼ်လဝ်ႈၵိၼ်ႁင်ၶဝ် ဢမ်ႇဝူၼ်ႉႁင် ပေႃးလႆႈၵိၼ်ဝၼ်းလႂ်ဝၼ်းၼၼ်ႉၵေႃႈ ပေႃးတွၼ်ႈတႃႇၵူၼ်းဢမ်ႇတဵမ် ဢၼ်ဢမ်ႇလႅတ်းလီၶဝ် ၸိူဝ်းၼႆႉ ႁဵတ်းႁႂ်ႈဢသၢၵ်ႈၶဝ် ပီႈယိုၼ်းယၢဝ်းၼႆႉ ဢၼ်ၼႆႉ ႁႂ်ႈႁဝ်းၶႃႈၶိုၼ်း တင်းသူၵဝ်ႁႃ တင်းမူတ်းတင်းသဵင်ႈ မႃးၸွႆႈၵၼ် တဵမ်တူၺ်းဝႃႈ ၸွင်ႇမၢၼ်ႇမႅၼ်ႈတႄႉၼႆႉ တၢင်းဢၼ်ၶႃႈလၢတ်ႈလႄႈ တၢင်းဢၼ်ပဵၼ်ယူႇၼႆႉ တဵမ်တူၺ်းၶႃႈ။ ဢၼ်ၼႆႉ ယူႇပီႈၼွင်ႉၶဝ်ၶႃႈ မၢင်ၵေႃႉမၢင်ၵူၼ်း ဢမ်ႇႁူႉတၢင်းတဵမ်တူၺ်းၶႃႈဢေႃႈ။ ၶႃႈတႄႉ တဵမ်တူၺ်းယဝ်ႉၶႃႈ ပဵၼ်တႄႉၶႃႈဢေႃႈ။ တူၺ်းလႄႈ ၽူႈမီးတၢင်းႁူႉယႂ်ႇၵႂၢင်ႈႁဝ်းၶႃႈၵူႈၵေႃႉ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸိူဝ်းၼႆႉၼႆႉ ဢၼ်လႆႈဝူၼ်ႉၼမ်ၼမ် ဢၼ်လႆႈဝူၼ်ႉဢုတႃႇသေႇၼႆႉၼႆႉ ဢသၢၵ်ႈဢမ်ႇပေႃးယၢဝ်းၵႃႈၶႃႈ။ မၢင်ၵေႃႉမၢင်ၵူၼ်းၼႆႉ ႁဝ်းၶႃႈတိုၵ်ႉသိုဝ်ႈလၢႆႁႅင်းၼႃႇ တိုၵ်ႉမႅၼ်ႈၽွင်းႁဝ်းၶႃႈ တိုၵ်ႉၸႂ်ယႂ်ႇၸႂ်ပိုင်ႈၼႃႇၼႆၵေႃႈ သမ်ႉပေႃးပွႆႇၽႃႈႁဝ်းၶႃႈၵႂႃႇပႅတ်ႈယဝ်ႉၼႆၵေႃႈ ၸိူဝ်းၼႆႉၵေႃႈ မီးမႃးတင်းၼမ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမီးတၢင်းႁူႉၶဝ်ၶႃႈ ၸိူဝ်းၼႆႉ ဢသၢၵ်ႈပွတ်းၶႃႈ ဢသၢၵ်ႈၵေႃႈဢမ်ႇပေႃးယၢဝ်း တွၼ်ႈတႃႇၵူၼ်းဢမ်ႇပေႃးတဵမ် ဢမ်ႇပေႃးလႅတ်းလီ ဢၼ်ဝူၼ်ႉပႃႈၼႃႈပႃႈလင်ႁႃ ပေႃးလႆႈၵိၼ်ဝၼ်းလႂ်ဝၼ်းၼၼ်ႉၵေႃႈ ပေႃးၸိူဝ်းၼႆႉ သမ်ႉဢသၢၵ်ႈယၢဝ်းၶႃႈ။ ၸိူဝ်းၼႆႉ ဢသၢၵ်ႈယၢဝ်းၶႃႈ။ လႄႈ ၶႃႈၵေႃႈလၢတ်ႈမႃးသွင်ႁူဝ်ၶေႃႈၶႃႈၼေႃႈ ဝႃႈ ဝူၼ်ႉၼမ်ထဝ်ႈဝႆးၼႆၶႃႈၼေႃႈ ၵႆႉၼမ်တုၵ်ႉၶ။ ဢေႃႈၶႃႈ ႁဝ်းၶႃႈၵႆႉၼမ်ၼႆၸွင်ႇ ႁဝ်းဢမ်ႇပေႃးလူဝ်ႇယုၵ်ႉၼႄပိူင်တႅၵ်ႈၵႃႈႁိုဝ် ယုၵ်ႉၵေႃႈ ၵႆႉၼမ်တုၵ်ႉၶတႄႉၼေႃႈ။ ၵႆႉလူၺ်ႈႁဝ်းၶႃႈမီးယူႇမီးၵိၼ်ယူႇလႄႈ ၵႆႉပဵၼ်မဵဝ်းၼိုင်ႈ။ ပေႃးႁဝ်းၶႃႈၵႆႉ ပေႃးႁဝ်းဢမ်ႇၵႆႉ တေဢိုပ်းတႄႉၼႆလႄႈ ၵႆႉၼႆႉၵေႃႈပဵၼ်မဵဝ်းၼိုင်ႈၶႃႈဢေႃႈ။ မၼ်းမီးသွင်မဵဝ်းၶႃႈၼေႃႈ လွင်ႈၵႆႉၼႆႉၶႃႈ။ ၵမ်ႈပႃႈၼမ်ပီႈၼွင်ႉၶဝ်ၶႃႈ တဵမ်တူၺ်းၶႃႈ ၵူၼ်းမၢၵ်ႈၵူၼ်းမီးၶဝ်ၼႆႉ ႁႂ်ႈယူႇလၢႆၵိၼ်လၢႆၼႆ ၶဝ်ဢမ်ႇလႃႈလီမေႃၶႃႈ။ ဢမ်ႇၸႂ်ႈဝႃႈဢမ်ႇမီးၵိၼ်ၶႃႈၼႃႇ ယူႇမႃးလၢႆ ယူႇလၢႆလၢႆ လိူၼ်သွင်လိူၼ် ဢမ်ႇၼၼ်ႁေ ပီၼႆႉၵေႃႈ တင်းၵိၼ်ပႆႇသဵင်ႈလႆႈၶႃႈ လွင်ႈငိုၼ်းၶမ်း ၵူၺ်းၼႃႇ ၶဝ်ဢမ်ႇယူႇလႆႈၶႃႈ။ ၶဝ်ယူႇလၢႆႁေ ဝၼ်းသွင်ဝၼ်းၵေႃႈ ၸႂ်ၶဝ်ဢမ်ႇလီဢေႃႈ ၶဝ်ၶႂ်ႈႁဵတ်းၵၢၼ်ၼႃႇ မၼ်းပဵၼ်ၸိူင်ႉၼႆၶႃႈၼႆႉၼႃႇ ၵႆႉၼမ်တုၵ်ႉၶ။ ၵမ်ႈပႃႈၼမ်ပီႈၼွင်ႉၶဝ်ၶႃႈ တဵမ်တူၺ်းၶႃႈလူး မၢင်ၵေႃႉမၢင်ၵူၼ်းၼႆႉ ၵႆႉၼႃႇ ပူၼ်ႉတီႈႁဵတ်းၼႃႇ မိူဝ်ႈပဵၼ်ၵူၼ်း မိူဝ်ႈတိုၵ်ႉၼုမ်ႇ မိူဝ်ႈတိုၵ်ႉမီးႁႅင်းၼႆႉ ၶႂ်ႈၵိၼ်ၵေႃႈယိူၼ်ႉဢဝ် ၶႂ်ႈၼုင်ႈၵေႃႈယိူၼ်ႉဢဝ် ၶႂ်ႈလႄႇၵေႃႈယိူၼ်ႉဢဝ် ႁဵတ်းၵၢၼ်မဵဝ်းလဵဝ်ၵူၺ်းၶႃႈ ၶတ်းၸႂ်ၵဵပ်းငိုၼ်းၵဵပ်းတွင်းမဵဝ်းလဵဝ်ၵူၺ်း ထဝ်ႈမႃးပဵၼ်ႁိုဝ်ၶႃႈ။ ဢၼ်ပိူၼ်ႈပဵၼ်ႁဝ်းပဵၼ် ဢႅင်ႈၸဵပ်းဢႅဝ်ၵႅၼ်ႇ ႁႃႉၼေႃႈ လုၵ်ႉၵေႃႈဢမ်ႇလႆႈ ၵႂႃႇၵေႃႈဢမ်ႇၸၢင်ႈ မိူၼ်ၼင်ႇပိူၼ်ႈ ပိူၼ်ႈထဝ်ႈပၢၼ်ပိူၼ်ႈပၢၼ်ႁဝ်း ပိူၼ်ႈပေႉၵႅၼ်ႇၶႅင် ပိူၼ်ႈပေႉမီးႁႅင်း တူၺ်းတႃႇႁဝ်းၼႆႉ ထဝ်ႈပၢၼ်ပိူၼ်ႈႁႅင်း ႁဝ်းပေႉဢူၼ်ႈ ႁဝ်းပေႉဢူၼ်ႈဢွၼ်ႇ ပေႉဢမ်ႇၵႅၼ်ႇၶႅင်မိူၼ်ပိူၼ်ႈဢေႃႈၼႆ ပီႈၼွင်ႉၶဝ်ၶႃႈ တူၺ်းၼႂ်းတီႈၼႆႈၶႃႈ ႁဝ်းၶႃႈႁဵတ်းၵၢၼ်ၸႂ်ႉ ႁဝ်းၶႃႈၸႂ်ႉႁႅင်းတူဝ်ႁဝ်းၶႃႈၼႆႉ မိူဝ်ႈႁဝ်းၶႃႈၼုမ်ႇၼႆႉ ၸႂ်ႉႁႅင်းၼႃႇလႃႈ ဢမ်ႇဝူၼ်ႉဝႆႉတႃႇမိူဝ်ႈထဝ်ႈ ၸိူင်ႉၼႆဢေႃႈ ဢမ်ႇဝူၼ်ႉဝႆႉတႃႇမိူဝ်ႈထဝ်ႈ။ ပိူၼ်ႈၵေႃႈ ၵႂၢမ်းႁဝ်းၵေႃႈ ၵႆႉငိၼ်းၶႃႈလႄႈၼေႃႈ။ ဝႆႉမိူဝ်ႈထဝ်ႈၽွင်ႈၼၼ်ႉၼႃႇၼေႃႈ၊ ၵိၼ်ႁႅင်းဝႆႉမိူဝ်ႈထဝ်ႈၽွင်ႈၼၼ်ႉၼႃႇၼေႃႈ၊ ဢဝ်ႁႅင်းႁဝ်းၶႃႈ ဝႆႉၸႂ်ႉတိုဝ်းမိူဝ်ႈထဝ်ႈၽွင်ႈ၊ ယႃႇပေၵႃႈမီးၵႃႈၸႂ်ႉမိူဝ်ႈႁဝ်းၶႃႈၼုမ်ႇၼႆႉၼႃႇ။ ပူၼ်ႉတီႈ ၸိူင်ႉၼႆၶႃႈဢေႃႈ၊ ပေႃးဝႃႈႁဝ်းၶႃႈ တင်းမီးယူႇမီးၵိၼ်လႄႈ ဢမ်ႇပူၼ်ႉႁၢင်ႈ ဢမ်ႇႁၢင်ႈတုၵ်ႉၶၼႃႇ ပူၼ်ႉတီႈၶႃႈၼေႃႈ။ ႁဝ်းၶႃႈၵေႃႈ ဝႄႈလႆႈၵေႃႈ ဝႄႈၽွင်ႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈ လွင်ႈယူႇလီပဵၼ်ထီႉၼိုင်ႈ တွၼ်ႈတႃႇ ၸူဝ်ႈပၢၼ်သူၵဝ် သူၸဝ်ႈႁဝ်း တင်းမူတ်းတင်းသဵင်ႈယူႇယဝ်ႉၶႃႈၼေႃႈ။ လႄႈ ၵမ်းလိုၼ်းသုတ်း ၶႃႈၵေႃႈ ၶႂ်ႈမႃးပၼ်ၾၢင်ႉထိုင် လွင်ႈႁဝ်းၶႃႈ ၵူၼ်းမႃးႁဵတ်းၵၢၼ်မိူင်းပိူၼ်ႈၼႆႉ လွင်ႈၸႂ်ႉၸၢႆႇငိုၼ်းတွင်းၶႃႈ။ လွင်ႈၸႂ်ႉၸၢႆႇငိုၼ်းတွင်း ၸိူဝ်းၶႃႈၼႆႉ ဢမ်ႇဝႃႈတေပဵၼ်လွင်ႈပိူၼ်ႈမႃးပႅတ်ႉလႅၼ်ဢဝ်ငိုၼ်းႁဝ်းၶႃႈၵႂႃႇႁႃႉ ဢမ်ႇၼၼ် လွင်ႈႁဵတ်းဝတ်းဝႂ်ၸိူဝ်းၼႆႉၵေႃႈ ၵမ်ႈပႃႈၼမ် လႆႈၺႃးမႃးၼမ်ၼႃႇၶႃႈ ပီႈၼွင်ႉၶဝ်။ တူဝ်ၶႃႈၵေႃႈ ၺႃးမႃးၶႃႈ လွင်ႈၸိူဝ်းၼႆႉ။ ၶႂ်ႈမၢႆထိုင်တႄႉၵေႃႈ ႁဝ်းၶႃႈ ယႃႇပေယုမ်ႇပိူၼ်ႈငၢႆႈငၢႆႈ ၸိူင်ႉၼႆၶႃႈ။ ဢၼ်ၶႃႈၺႃးမႃး ပဵၼ်လွင်ႈဝတ်း 10 ပီဢေႃႈ။ ဝတ်း 10 ပီၼႆႉ ၶႃႈၺႃးမႃး ၺႃးတေဢမ်ႇလႆႈငိုၼ်းၶႃႈၶိုၼ်းၶႃႈ။ ပေႃးဝႃႈၶႃႈဢူၼ်ႈဢွၼ်ႇ ၶႃႈဢမ်ႇႁူႉပၵ်းပိူင် ဢမ်ႇႁူႉလွၵ်းလၢႆး ၵႄႈဢဝ်ၶိုၼ်းၼႆ ၶႃႈလႆႈဝႃႈ ၶႃႈသုမ်းယဝ်ႉၶႃႈ ငိုၼ်းၶႃႈႁဝ်း ဢၼ်ႁွမ်မႃးတင်း ၶၢဝ်းတၢင်းပဵၼ်လၢႆလၢႆပီၼႆႉ လႆႈဢဝ်ၵႂႃႇပၼ်ပိူၼ်ႈ ၸႂ်ႉၵိၼ်ငၢႆႈငၢႆႈ ၼႂ်းၸူဝ်ႈၽႃႉမႅပ်ႈၽႅပ်ႈတႃၼႆႉ ၵမ်းလဵဝ်ၵူၺ်းၶႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ်ၶႃႈ ယႃႇပေယုမ်ႇပိူၼ်ႈငၢႆႈငၢႆႈ။ ၵူၼ်းၸိူဝ်းၼႆႉၶႃႈ ၵူၼ်းၸိူဝ်းဢၼ်ႁဝ်းၶႃႈဝႆႉဝၢင်းၸႂ်လႄႈ ယုမ်ႇယမ်ဝႃႈ ၶဝ်ၸဝ်ႈၸိူဝ်းၼႆႉ လႅပ်ႈတေပဵၼ်ၵူၼ်းသိုဝ်ႈယူဝ်းတေႃႇႁဝ်း လႅပ်ႈတေပဵၼ် ၵူၼ်းဢၼ်ဝႃႈတႄႉႁဵတ်းတႄႉ ၸိူဝ်းၼႆႉလၢႆလၢႆၶႃႈ ဢၼ်မႃးပႅတ်ႉဢဝ်ငိုၼ်းႁဝ်းၶႃႈ လႅၼ်ဢဝ်ငိုၼ်းႁဝ်းၶႃႈ ၸိူဝ်းၼႆႉၼေႃႈ။ လွင်ႈဝၢတ်ႈ 10 ပီၼႆႉ ၺႃးမႃးၼမ်ၼႃႇၶႃႈ။ ၶႃႈလႆႈႁူႉၶၢဝ်ႇငၢဝ်းလႄႈ တင်းတူဝ်ၶႃႈၵေႃႈ ၺႃးမႃးမိူၼ်ၵၼ်ၶႃႈဢေႃႈ။ မၢင်ၵေႃႉမၢင်တီႈလႂ် ၸိူဝ်းၼႆႉၶႃႈၼေႃႈ မႃးယိုၼ်ႈဢဝ် ပိူၼ်ႈႁွင်ႉဝႃႈ မႃးယိုၼ်ႈဢဝ်ၶိဝ်းဝႆႉၶႃႈလႄႈ မႃးယိုၼ်ႈၸိုဝ်ႈဝႆႉၶႃႈလႄႈ ၵေႃႉၽၼ်း ၵေႃႉၽၼ်း 2000 2-3,000 ၼႃႇ ပေႃးဝႃႈပိူၼ်ႈႁွင်ႉထၢႆႇဢဝ် ႁဝ်းၶႃႈၸင်ႇမႃးၸၢႆႇထႅင်ႈ ႁဵတ်းၼႆၶႃႈၼေႃႈ။ ဢၼ်ၼႆႉယိုၼ်ႈပၼ်လၢႆလၢႆၶႃႈ ငိုၼ်းၸိူဝ်းၼႆႉ သုမ်းပႅတ်ႈလၢႆလၢႆ။ ႁဝ်းၶႃႈပႂ်ႉတူၺ်းမိူဝ်ႈလႂ်ၵေႃႈ တိုၼ်းမႃး၊ ပႂ်ႉတူၺ်းပဵၼ်ပီၵေႃႈ တိုၼ်းမႃး။ ၶႃႈလႆႈၵႂႃႇယိုၼ်ႈပၼ်ၼွင်ႉၶႃႈသွင်ၵေႃႉၼႆႉ မႅၼ်ႈၵေႃႉ 2000 2000 ငိုၼ်းထႆး ဝႃႈမိူဝ်ႈ တီႈမိူဝ်ႈဢွၼ်တၢင်းပႆႇပဵၼ်ၶူဝ်ႇဝိတ်ႉၶႃႈဢေႃႈ ၶႃႈၵႂႃႇယိုၼ်ႈ ၵေႃႈၼႃႇ ဢၼ်ဢဝ် တေဢဝ်ႁဝ်းၶႃႈ တေဢဝ်ၼွင်ႉၶႃႈသွင်ၵေႃႉၵႂႃႇႁဵတ်း ဝတ်ႉၼၼ်ႉၵေႃႈ ဢမ်ႇၸႂ်ႈၼႂ်းမိူင်းတီႈႁဝ်းၶႃႈယူႇၼႆႉၶႃႈ ပဵၼ်ထႅင်ႈဢိူင်ႇၼိုင်ႈ ဢမ်းၽိူဝ်းၼိုင်ႈ ႁဵတ်းၼႆဢေႃႈ။ ၵူၺ်းၼႃႇ ႁဝ်းၶႃႈၵေႃႈ ဢမ်ႇတၼ်းလႆႈလဵပ်ႈႁဵၼ်းႁေလႄႈ မၼ်းပဵၼ်လႆႈတႄႉႁႃႉ ဢမ်ႇပဵၼ်လႆႈတႄႉဢၼ်ၼႆႉ ဢမ်ႇတၼ်းလႆႈလဵပ်ႈႁဵၼ်း ၸူးဢဝ် ပီႈၼွင်ႉႁိမ်းႁွမ်းလၢႆလၢႆၵေႃႉ မွၵ်ႇမွၵ်ႇလၢတ်ႈၵၼ်မႃးတိၵ်းတိၵ်းလႄႈ ၶႃႈၵေႃႈယုမ်ႇႁေၵေႃႈ ၼႅတ်ႈၵႂႃႇလူင်းၸိုဝ်ႈၸွမ်းပိူၼ်ႈၼႆႉ ႁၼ်တေႃႇဝၼ်းမိူဝ်ႈၼႆႉ သုမ်းဢေႃႈၶႃႈၼေႃႈ။ ၵေႃႉ 2000 ၶႃႈၼႆႉ သုမ်းဢေႃႈၶႃႈ။ မီးၽႂ်ၵႂႃႇႁတ်းလႆႈဢေႃႈ။ ပေႃးၶႃႈၶႂ်ႈလၢတ်ႈတိၵ်းတိၵ်း ၶႃႈယင်းမီးလၵ်းထၢၼ်ဝႆႉယူႇၶႃႈ။ ၶႃႈဢမ်ႇပႆႇဢဝ်ပႅတ်ႈ ၶႃႈမီးဢေႃႈ။ ၵူၺ်းၼႃႇ မၼ်းတေသုမ်းၶၢဝ်းယၢမ်း ဢေႃႈ မၼ်းတေသုမ်းၶၢဝ်းယၢမ်း။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈ ၵႂႃႇဢဝ်မႃးၶိုၼ်းႁႂ်ႈလႆႈၼႆ လႆႈဢေႃႈ။ ႁဝ်းၶႃႈၶၢမ်ႇသုမ်းၶၢဝ်းယၢမ်း ၵူၺ်းၵႃႈ မၼ်းဢမ်ႇၵိုင်ႇတၢင်းဢၼ်ႁဝ်းၶႃႈတေသုမ်းၶၢဝ်းယၢမ်း တႃႇတေလႆႈမႃးငိုၼ်း ပိူင်တႅၼ်းၼွင်ႉၶႃႈသွင်ၵေႃႉ သုမ်းၵႂႃႇငိုၼ်း 4000 ငိုၼ်းထႆး။ ၶႃႈတေ တႃႇတေဢဝ်ငိုၼ်းဢၼ်ၼႆႉမႃးၶိုၼ်းၼႆႉ ၶႃႈတေလႆႈႁႃလၵ်းထၢၼ်မႃးၸွမ်းၸိူဝ်းၼၼ်ႉ ယဝ်ႉၵေႃႈတေလႆႈၵႂႃႇ ၸႅင်ႈၵႂၢမ်းၵႂႃႇႁဵတ်းသင် ၸွမ်းလူၺ်ႈလွင်ႈပၵ်းပိူင်ၵူၼ်းမၢႆမိူင်းၼႆႉႁေၼႆႉ တႃႇႁဝ်းၶႃႈတေလႆႈငိုၼ်းၶိုၼ်း 4000 ၼၼ်ႉ လႅပ်ႈတေလႆႈၸႂ်ႉၶၢဝ်းယၢမ်းပဵၼ်လိူၼ်ၵေႃႈလႆႈၶႃႈ၊ ပဵၼ် 2-3 လိူၼ်ၵေႃႈလႆႈ ႁဵတ်းၼႆဢေႃႈ။ လွင်ႈၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈႁဝ်းၶႃႈ ဢမ်ႇၵုမ်ႇၶိုၼ်း လွင်ႈႁဝ်းၶႃႈသုမ်းၶၢဝ်းယၢမ်းလႆႈၵေႃႈယဝ်ႉဢႃႈ ပွႆႇၵႂႃႇပႅတ်ႈႁေ။ ဢၼ်ၼႆႉဝႆႉပဵၼ်တွၼ်ႈသွၼ်ႁဝ်းၶႃႈ။ မိူဝ်းၼႃႈမႃး ႁဝ်းၶႃႈတေဢမ်ႇၺႃးထႅင်ႈယဝ်ႉ တေဢမ်ႇယုမ်ႇပိူၼ်ႈငၢႆႈငၢႆႈထႅင်ႈယဝ်ႉ။ ၼႂ်းလွင်ႈၸိူဝ်းၼႆႉ ၶႂ်ႈပၼ်ၾၢင်ႉထိုင်ပီႈၼွင်ႉ ၵူၼ်းမႃးႁဵတ်းၵၢၼ်မိူင်းပိူၼ်ႈႁဝ်းၶႃႈ ၵူႈၵေႃႉၶႃႈၼေႃႈ။ ယႃႇပေယုမ်ႇၶႃႈ၊ မၼ်းမီးလၢႆလွၵ်းလၢႆးၶႃႈ။ ဢဝ်ငိုၼ်းႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းမႃးလူၺ်ႈႁိုဝ်ၵမ်ႇႁိုဝ်လႄႈ ႁိုဝ်လႆႈႁင်းႁဝ်းၶႃႈၵူၺ်းၼႆႉ ပေႃးပၼ်ပိူၼ်ႈၼႆႉ ဝႆးၼႃႇၶႃႈ။ ၵူၺ်းၼႃႇ ပေႃးၶႃႈတေဢဝ်ၶိုၼ်းၼႆႉ ယၢပ်ႇၼႃႇ။ ငိုၼ်းႁဝ်းၵႂႃႇပၼ်ပိူၼ်ႈယိမ်ၼႆၵွၼ်ႇလႄႈ ပိူၼ်ႈၶႂ်ႈတႅၼ်းၼႆ တႃႇႁဝ်းတေလႆႈၶိုၼ်းၼႆႉ ဢလူၺ်း ပေႃးၶႂ်ႈပၼ်ၵႂႃႇတႂ်ႈတဵၼ်းတႂ်ႈဢၢင်း ၵႃႈတႂ်ႈတဵၼ်းတႂ်ႈဢၢင်းၵေႃႈ ပေႃးသုမ်းထႅင်ႈ ၵႃႈၶၢဝ်းယၢမ်းႁဝ်းၶႃႈတႄႉတႄႉ တႂ်ႈၸိူဝ်းၼၼ်ႉ ႁႂ်ႈပိူၼ်ႈမီး မဵတ်ႉတႃႇဢဵတ်းလူႁဝ်းၶႃႈ ၶိုၼ်းမႃး ၶႂ်ႈမႃးတႅၼ်းႁဝ်းၶႃႈဝႆးဝႆး ၸိူဝ်းၼၼ်ႉၵေႃႈ သမ်ႉပေႃးသုမ်းထႅင်ႈဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၼႂ်းလွင်ႈဢၼ်ၼႆႉ လွင်ႈတီႈၼႆႈၵမ်းလဵဝ်ၶႃႈ။ ပေႃးၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆႉ ပီႈၼွင်ႉၶဝ်ၶႃႈ ယႃႇပေဝႆႉမွင်မၢင်သေၵမ်း လႄႈ ပၼ်ၾၢင်ႉထိုင်သူၸဝ်ႈႁဝ်း တင်းမူတ်းတင်းသဵင်ႈ လွင်ႈငိုၼ်းၼႆႉ ယႃႇဝႆႉမွင်မၢင်သေၵမ်းၶႃႈ။ ႁဝ်းၶႃႈမႆႈၸႂ်ၶႃႈဢေႃႈ၊ ဢဵတ်းလူၵၼ်ၶႃႈဢေႃႈ။ ၶႃႈၺႃးမႃးလႄႈ ဢမ်ႇၶႂ်ႈႁႂ်ႈၽႂ်ၺႃးထႅင်ႈၶႃႈၼႃႈ၊ ဢမ်ႇၶႂ်ႈႁႂ်ႈၽႂ်ၺႃးထႅင်ႈ။ လူဝ်ႇလႆႈတွင်းဝႆႉဝႃႈ ပိူင်တႅၵ်ႈၼေႃႈ ၶႃႈတေမီးလၢႆလၢႆဢၼ် လၢႆလၢႆလွင်ႈယူႇၶႃႈ။ ႁႂ်ႈႁဝ်းၶႃႈတႅပ်းတတ်းသိၼ်ၸႂ်တူၺ်း၊ ႁႂ်ႈႁဝ်းၶႃႈၾၢင်ႉၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈၾၢင်ႉၼႆၼႆႉ ႁဝ်းၶႃႈလူဝ်ႇလႆႈသႂ်ႇဝႆႉၵမ်းလဵဝ်။ ပေႃးဝႃႈမီးသေၸိူဝ်ႉသေၵေႃႉသေၵူၼ်းမႃး ၶႂ်ႈၶၢႆတၢင်းၶၢႆပၼ်ႁဝ်းၼႄႇ ဢမ်ႇၼၼ် ပိူင်တႅၵ်ႈ ၶႂ်ႈမႃးၶၢႆပၼ် ၶိူင်ႈၸႂ်ႉၾႆးၾႃႉႁဝ်းၶႃႈလူၺ်ႈ ပိူၼ်ႈသမ်ႉၶၢႆၵၼ်ယူႇ 3000 မၼ်းၼမ်မႃးၶၢႆ ထၢမ်ၶၢႆပၼ်ႁဝ်းၶႃႈ 1000 ဢမ်ႇၼၼ်ၵေႃႈ 1500 ၸိူဝ်းၼႆႉ ႁဝ်းဢမ်ႇတၼ်းဝူၼ်ႉႁေၵေႃႈ ဢလူဝ်း မၼ်းပေႃးၼႃႇ မၼ်းၶႅမ်ႉၼႃႇ မၼ်းၸႂ်ႉလႆႈၶႃႈဢေႃႈ ႁဝ်းၶႃႈလူဝ်ႇသိုဝ်ႉဝႆႉၶႃႈဢေႃႈ ၼႆၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈယႃႇပေလိုမ်းဝႃႈ ႁဵတ်းသင်လႄႈမၼ်းပေႃး ဢမ်ႇၼၼ်မၼ်းဢမ်ႇလီႁႃႉ ဢမ်ႇၼၼ်မၼ်းဢဝ်မႃး မႅၼ်ႈလွၵ်းလၢႆးမၼ်းလႄႈ မၼ်းမႃးၶၢႆပေႃးပၼ်ႁဝ်းဢႃႈ။ ဢၼ်ၼႆႉလူဝ်ႇလႆႈဝူၼ်ႉဢေႃႈၶႃႈၼေႃႈ။ ဢၼ်ၼႆႉလူဝ်ႇလႆႈဝူၼ်ႉ ၶေႃႈၼႆႉၵမ်းလဵဝ်။ သင်ဝႃႈမၼ်းဢဝ်မႃးမႅၼ်ႈလွၵ်းလၢႆးပိူၼ်ႈယူႇၵူႈမဵဝ်း မၼ်းတီႈဢဝ်မႃး မၼ်းတီႈယူႇတီႈၵိၼ်မၼ်း ႁဝ်းၶႃႈႁူႉမူတ်း မၼ်းႁတ်းလပ်းသိင်ႇသေမဵဝ်း မၼ်းႁဵတ်းႁႂ်ႈၸႅင်ႈလႅင်းယူႇၼႆ ဢၼ်ၼႆႉႁဝ်းၶႃႈတေလႆႈတႅပ်းတတ်းဝႃႈ မၼ်းလီၶႃႈၼေႃႈ။ မၼ်း မၼ်းပဵၼ် မၼ်းဢမ်ႇမိူၼ်ပိူၼ်ႈႁဝ်းၶႃႈ။ ဢၼ်ၼၼ်ႉ ၶူဝ်းၸႂ်ႉသွႆ ဢၼ်ၼၼ်ႉ မၼ်းဢမ်ႇမိူၼ်ပိူၼ်ႈ မၼ်းပႅၵ်ႇပိူင်ႈပိူၼ်ႈ သီၸိူဝ်ႉသီမဵဝ်းၼႆ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝႆႉၼႂ်းၸႂ်ၵမ်းလဵဝ်ၶႃႈ။ ဢၼ်ၸိူဝ်းၼႆႉ မၼ်းတေပဵၼ်လွင်ႈပၼ်ၾၢင်ႉသတိႁဝ်းၶႃႈဢေႃႈ။ ဢၼ်ၸိူဝ်းၼႆႉ မၼ်းတေၵႆႉမီးၶႃႈ ပီႈၼွင်ႉၶဝ်ၶႃႈ။ ပေႃးလၢတ်ႈ ၼေႃႈၵေႃႈ ၶႃႈတေလၢတ်ႈထႅင်ႈ ၶၢဝ်းယၢမ်းမႃးၶႃႈဢေႃႈ။ မီးဢူၺ်းၵေႃႉဢီးသေ လၢႆလၢႆၵေႃႉ မႃးဢွၼ်လဵၼ်ႈ မႃးဢွၼ် ပိူၼ်ႈႁွင်ႉဝႃႈ လူင်းတိုၼ်းလၢင်း ပဵၼ်ၸဝ်ႈၶွင်ဢႅပ်ႉဢႃႉ ၸိူဝ်းၼႆႉၶႃႈၼေႃႈ။ ၶၢဝ်းယၢမ်းယၢမ်းမႃးၶႃႈ။ ၵူၺ်းၼႃႇ ဢၼ်ၼႆႉတႄႉ ၶႃႈၵေႃႈ ဢမ်ႇပႆႇသုမ်းၸွမ်းၼင်ႇၵဝ်ႇ ယွၼ်ႉပိူဝ်ႈၶႃႈႁူႉဝႆႉဢွၼ်တၢင်းၼေႃႈ။ ႁဝ်းတေႁႂ်ႈႁဝ်းၶႃႈ ဢွၼ်ႁဝ်းၶႃႈၵႂႃႇလဵၼ်ႈၸွမ်း ဢွၼ်ႁဝ်းၶႃႈၵႂႃႇလူင်းတိုၼ်းလၢင်းၸွမ်း ၵမ်းၼႆႉ ႁႂ်ႈႁဝ်းၶႃႈၶိုၼ်းၵႂႃႇႁႃၵူၼ်းမႃးၸွႆႈႁဝ်းၶႃႈ ႁႃၵူၼ်းမႃး ပေႃးႁဝ်းၶႃႈႁႃၵူၼ်းလႆႈၼမ်ၵေႃႈ ငိုၼ်းႁဝ်းၶႃႈၼၼ်ႉၶိုၼ်းလႆႈၶိုၼ်း။ ပေႃးႁဝ်းၶႃႈဢမ်ႇႁႃ ယူႇပႂ်ႉႁင်းၵူၺ်းၵေႃႈ ငိုၼ်းႁဝ်းၶႃႈၵေႃႈသုမ်း။ ဢၼ်ႁဝ်းၶႃႈတေၵႂႃႇႁႃပိူၼ်ႈၵေႃႈ သမ်ႉတေႁႃၽႂ်ၶႃႈလႃႇ၊ တေႁႃဢူၺ်းၵေႃႉဢူၺ်းသေႁဝ်းၵေႃႈ ႁဝ်း မၼ်းသိုပ်ႇသိုပ်ႇၵၼ်ၸိူင်ႉၼႆဢႃႈ။ ငဝ်ႈႁၢၵ်ႈပိုၼ်ႉထၢၼ်မၼ်းတႄႉတႄႉ မၼ်းပဵၼ်ၸိူင်ႉႁိုဝ်ဢႃႈ၊ လၵ်းပဝ်ႉမၢႆမၼ်း မၼ်းၶႂ်ႈႁဵတ်းၸိူင်ႉႁိုဝ်၊ လွင်ႈယိူင်းဢၢၼ်းမၼ်းဢၼ်ၼႆႉ ၼႃႈၵၢၼ်ဢၼ်ၼႆႉ လွင်ႈယိူင်းဢၢၼ်းမၼ်းပဵၼ်ၸိူင်ႉႁိုဝ်တႄႉတႄႉ ႁဝ်းဢမ်ႇၶဝ်ႈထိုင်လႆႈငဝ်ႈငုၼ်းမၼ်းတႄႉတႄႉၼႆ ယႃႇပေယုမ်ႇၶႃႈ ပီႈၼွင်ႉၶဝ်။ မၼ်းမီးၶႃႈ။ တႃႇႁဝ်းတေပၼ်ပိူၼ်ႈ 100 ပိူၼ်ႈတေပၼ်ႁဝ်းၶိုၼ်းမႃး 400-500 ၼႆ မၼ်းပဵၼ်လႆႈၶႃႈဢေႃႈ၊ မၼ်းပဵၼ်လႆႈၶႃႈ။ တေႃႇပိူၼ်ႈလူဝ်ႇပၼ်ႁဝ်းမၢၼ်ႇမၢၼ်ႇၼႆၼႆႉ မၼ်းၼင်ႇပၼ်ႁဝ်းၶႃႈယၢပ်ႇၶႃႈလႄႈ ၼႃႇ၊ မၼ်းၼင်ႇပၼ်ႁဝ်းၶႃႈယၢပ်ႇၶႃႈဢေႃႈ။ ႁဝ်းလူဝ်ႇလႆႈမၢၼ်ႇမၢၼ်ႇ ပိုင်တႅၵ်ႈႁဝ်းၶႃႈ ပိုင် မၢင်တီႈၼႆႉ ႁဝ်းၶႃႈၵႂႃႇႁဵတ်းၵၢၼ်ပၼ်ပိူၼ်ႈၼႆႉ ထိုင်ၶိင်ႇထိုင်ယၢမ်းမၼ်းမႃးယဝ်ႉ ထိုင်ၶၢဝ်းပိူၼ်ႈ မၼ်းလူဝ်ႇလႆႈၸၢႆႇငိုၼ်းႁဝ်းၶႃႈယဝ်ႉ သဵင်ႈလိူၼ်ယဝ်ႉ ထိုင်ဝိၵ်ႉမၼ်းယဝ်ႉၼႆ မၼ်းယင်းလေႃႉလေႃႉလႄႉလႄႉ ၵမ်းဝႃႈပုၼ်ႉ ၵမ်းဝႃႈဢၼ်ၼႆႉ ၵမ်းဝႃႈယွၼ်ႉဢၼ်ၼၼ်ႉၼႆႉ လႄႈ ပႆႇၸၢင်ႈၸၢႆႇငိုၼ်း ပႆႇမႃးဝႃႈ ပိူၼ်ႈပႆႇၸၢႆႇ ၸိူင်ႉၼႆ ၼႆႉ ပီႈၼွင်ႉၶဝ်ၶႃႈ ဝူၼ်ႉဢဝ်ၵၼ်ၼႆၵမ်းလဵဝ်ၶႃႈ။ ငိုၼ်းဢၼ်ႁဝ်းၶႃႈလူဝ်ႇလႆႈလႆႈယူႇတႄႉတႄႉ ပိူၼ်ႈၼင်ႇပၼ်ႁဝ်းၶႃႈယၢပ်ႇ။ ၵမ်းၼႆႉ တႃႇပိူၼ်ႈတေမႃးဢဝ် ပိူၼ်ႈမီးလၢႆးလႆႈလီႁေ ဝူၼ်ႉဝႃႈ ပိူၼ်ႈၸႂ်လီႁေ ပိူၼ်ႈႁၼ်ထိုင်ႁဝ်းဝႃႈ ႁဝ်းပႆႇမီးသင်ႁေ ပိူၼ်ႈဢီးလူႁဝ်းႁေ ပိူၼ်ႈတေၶႂ်ႈမႃးမႅင်ႇပၼ်ပၼ်ႁဝ်းၼၼ်ႉ ပဵၼ်ၵႂႃႇလႆႈယၢပ်ႇၶႃႈ ပီႈၼွင်ႉၶဝ်ၶႃႈ ပဵၼ်ၵႂႃႇလႆႈယၢပ်ႇၼႃႇ လွင်ႈၸိူဝ်းၼႆႉ ယႃႇပေဢဝ်ၸႂ်ၸပ်းလႃးလႃးၶႃႈ။ မၼ်းပဵၼ်လွၵ်းလၢႆးမႃးႁဵတ်းႁႂ်ႈငိုၼ်းႁဝ်းၶႃႈ သုမ်းၸွမ်း။ ပေႃးၺဵဝ်းလႆႈလီ ၺဵဝ်းဢၼ်လႆႈတႄႉလႆႈဝႃႈၼႆႉ ပီႈၼွင်ႉၶဝ်တူၺ်းၶႃႈ ႁဝ်းၶႃႈၵႂႃႇယွၼ်းႁဵတ်း ပိူၼ်ႈၼင်ႇဝႃႈ ပိူၼ်ႈဢဝ်ၵူၼ်းႁဝ်းၶႃႈ ၵူၼ်းမၼ်းၼမ်ၼႃႇဝႃႈ ဢမ်ႇလႅပ်ႈဢဝ် ပိူၼ်ႈၼင်ႇဝႃႈၼႆ ၵွၼ်ႇဢဝ် ပိူၼ်ႈၵူဝ်ႁဝ်းၵႂႃႇႁဵတ်းၶႃႈဢေႃႈ။ ပေႃးၺဵဝ်းဢၼ်လႆႈလီလႆႈပဵၼ်ၼႃႇ ပိူင်တႅၵ်ႈ ၵႂႃႇႁႃၶုတ်းၶမ်းၼႂ်းၼမ်ႉၶူင်းၶႃႈလႄႈ ၶမ်းၼႆႉၶုတ်း ႁဝ်းမီးငိုၼ်းၼႆၵွၼ်ႇလႃႈ ႁဝ်းမီးငိုၼ်းလူင်းတိုၼ်းၼႆ တႃႇတေၵႂႃႇၶုတ်းဢွၵ်ႇဢဝ်မႃး ၶမ်းၼႆႉလႆႈမႃးၵေႃႈ ၶၢႆပဵၼ်ငိုၼ်းမႃးလႆႈၵမ်းသိုဝ်ႈၵမ်းလဵဝ်ၼႆ ၵႂႃႇႁႃၶုတ်းၶႃႈလႄႈ။ ဢမ်ႇႁၢႆႉဢမ်ႇလီ ႁဝ်းငိုၼ်းၵေႃႈငိုၼ်းႁဝ်း တီႈယူႇၵေႃႈတီႈယူႇႁဝ်း ဝၢၼ်ႈမိူင်းႁဝ်းၼႆ ထႅင်ႈၵွၼ်ႇလႃႈ။ ပေႃးဢမ်ႇမႅၼ်ႈတီႈ မၼ်းမီးဢေႃႈၶႃႈ ပိူၼ်ႈသိုဝ်ႉဝႆႉမူတ်းဢေႃႈၶႃႈ ၼႂ်းႁူဝ်တေႃႇလၢႆ ၼႂ်းဢၼ်ၽၢၼ်ႇမႃးၼႂ်းမိူင်းတႆး ဢၼ်လတ်းၶဝ်ႈမႃးၼႂ်းမိူင်းတႆးၼႆႉ ႁူဝ်တေႃႇတိၼ်ၼႆႉ မီးၸဝ်ႈၶွင်မူတ်းဢေႃႈၶႃႈ ၼမ်ႉၶူင်းၼႆႉ တႃႇတေၵႂႃႇႁႃၶုတ်းဢဝ်ၶမ်းၼၼ်ႉၼၼ်ႉၼႆႉ မႃးၶၢႆပဵၼ်ပၢႆးမၢၵ်ႈမီးႁင်းၸဝ်ႈၵဝ်ႇၼႆႉ ပေႃးဝႃႈႁဝ်းၶႃႈဢမ်ႇၵႂႃႇတိတ်း ဢမ်ႇၵႂႃႇၵပ်းသိုပ်ႇလႆႈ ၸဝ်ႈတီႈဢၼ်ဢုပ်ႉပိူင်ႇၵၼ်ၼၼ်ႉယူႇ ၸိူင်ႉၼၼ်ၼႆႉ ႁဝ်းၵႂႃႇယွၼ်းသဵင်ႈ ပိူၼ်ႈႁွင်ႉဝႃႈ ၵႂႃႇယွၼ်းသႂ်ႇၶွၼ်ႇမၼ်းၼႆလႄႈ ႁဵတ်းၼႆ ၸိူင်ႉၼၼ် ဢမ်ႇလႆႈၶႃႈ။ ဢၼ်ၼႆႉ ပီႈၼွင်ႉၶဝ်ၶႃႈ တူၺ်းဢဝ်ၵၼ်ၼႆၵေႃႈၶႃႈ ပိူင်တႅၵ်ႈမၼ်း ႁဝ်းၶႃႈလူဝ်ႇလႆႈ ဢၼ်ႁဝ်းၶႃႈလူဝ်ႇလႆႈၼႆႉ ႁဝ်းၶႃႈၵႂႃႇဢဝ်ႁင်းပိူၼ်ႈ ပိူၼ်ႈၼင်ႇပၼ်ႁဝ်းၶႃႈယၢပ်ႇ။ ၵမ်းၼႆႉ ပိူၼ်ႈႁၼ်ဝႃႈ တေမႃးဝႃႈႁဝ်းၶႃႈ တေမႃးလၢတ်ႈၼႄႁဝ်းၶႃႈဝႃႈ ဢဝ်မႃးငိုၼ်းမႃးႁဵင်လႄႈ ပေႃးထႅင်ႈ 2-3 လိူၼ် မႂ်းတေလႆႈၸၢင်ႈလႆႈ 4-5 ႁဵင် ပဵၼ်မိုၼ်ႇ။ လွင်ႈၸိူဝ်းၼႆႉ ပီႈၼွင်ႉၶဝ်ၶႃႈ ဝႆႉၾၢင်ႉယႂ်ႇယႂ်ႇၼမ်ၼမ်ၶႃႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉ ယုမ်ႇပိူၼ်ႈငၢႆႈၼႃႇ ဢလႃးၶႃႈၼေႃႈ။ ယုမ်ႇပိူၼ်ႈငၢႆႈၼႃႇ လိူဝ်လုၵ်ႈလၢင်းၵေႃႈ လူဝ်ႇလဵင်ႉဢေႈ ၼႃႈႁိူၼ်း တႃယေးၵေႃႈ ဢမ်ႇပႆႇပေႃးတဵမ်ထူၼ်ႈတႄႉတႄႉႁေ ငိုၼ်းတွင်းၵေႃႈ ၵၼ်ႉလႆႈႁႃ ၵၼ်ႉၶတ်းၸႂ် ၵဵပ်းၵဵပ်းႁွမ်ႁွမ် ႁႃမႃး။ ၵမ်းၼႆႉ ပိူၼ်ႈမႃးလၢတ်ႈ ပိူၼ်ႈမေႃလၢတ်ႈၶႃႈလူး လွင်ႈၸိူဝ်းၼႆႉ ႁဵတ်းႁႂ်ႈႁဝ်းၶႃႈၼႃႇ ႁဝ်းၶႃႈပေႃးတေတဵမ်ၸႂ် ပေႉၸႂ်လႆႈဝႆးဝႆးၼၼ်ႉၼႆ ပိူၼ်ႈမီးလွၵ်းလၢႆးလၢတ်ႈ လွၵ်းလၢႆးလၢတ်ႈၼၼ်ႉ ၶဝ်ၽိုၵ်းသွၼ်ပၼ်ၵၼ်ၶႃႈ။ လၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈပေႃးယုမ်ႇၸႂ်ႁဝ်းၶႃႈလႆႈ၊ လၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈပေႃးဝႆႉဝၢင်းၸႂ်ႁဝ်းၶႃႈလႆႈၼႆ လွင်ႈၸိူဝ်းၼႆႉ ပိူၼ်ႈမီးလွၵ်းလၢႆးလၢတ်ႈ ပိူၼ်ႈမီးလွၵ်းလၢႆးသွၼ်ပၼ်ၵၼ်မူတ်းယဝ်ႉၶႃႈ လွင်ႈၸိူဝ်းၼႆႉလႄႈ ႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉၼမ်ၼမ်ၶႃႈဢေႃႈ။ လႄႈလွင်ႈလဵၼ်ႈ မိူၼ်ၼင်ႇၼႂ်းပၢင်ပွႆးၸိူဝ်းၼႆႉၵေႃႈ လွင်ႈတေႃႇလွင်ႈၸိူဝ်းၼႆႉၵေႃႈမီးၶႃႈ။ မၼ်းပႅတ်ႉလႅၼ်ၵၼ်ၼမ်ၼႃႇၶႃႈ မိူဝ်ႈလဵဝ်ၶႃႈ ၼေႃႈ။ ၶႃႈဢမ်ႇလၢတ်ႈ ၶႃႈတေဢမ်ႇလၢတ်ႈဝႃႈ လွင်ႈမဵဝ်းၼၼ်ႉမဵဝ်းၼႆႉ မၼ်းပႅတ်ႉလႅၼ် မၼ်းတေ ပိူၼ်ႈၼမ်လႆႈသႂ်ႇၶွၼ်ႇမၼ်းၼႆႉ ႁဵတ်းၵႂႃႇၼႆႉ ပေႃးပိူၼ်ႈသုမ်းလုၵ်ႈ ပိူၼ်ႈႁွင်ႉဝႃႈ ပေႃးပိူၼ်ႈသုမ်းၵူၼ်းၸႂ်ႉၸၢႆႇၶဝ် ပိူၼ်ႈႁွင်ႉဝႃႈ လုၵ်ႈၶႃႉၼၼ်ႉၼေႃႈ။ ယွၼ်ႉပိူဝ်ႈပိူၼ်ႈထွမ်ႇၵႂၢမ်းႁဝ်းဢေႃႈ ပိူၼ်ႈႁူႉဝႃႈ ၶဝ်ပႅတ်ႈႁဝ်းဝႃႈၸိူင်ႉၼႆၼႆႉ ႁဝ်းဝႃႈၶဝ်ဢမ်ႇလႆႈၶႃႈၼေႃႈ။ ၶဝ်တေဝၢင်းႁဝ်း သူမီးလၵ်းထၢၼ်ႁႃႉ ၸိူင်ႉၼႆၸိူင်ႉၼၼ်ၼႆႉ မၼ်းၸၢင်ႈပဵၼ်ပၼ်ႁႃႁဝ်း။ ၵေႃႈယွၼ်ႉပၼ်ၾၢင်ႉဝႃႈ မၼ်းလွင်ႈငိုၼ်းလႅၵ်ႈငိုၼ်းၼႆႉ ငိုၼ်းလႅၵ်ႈငိုၼ်းၼႆႉ ဢၼ်ႁူႉဝႃႈမၼ်းပဵၼ်လွင်ႈသိုဝ်ႈယူဝ်းမၢၼ်ႇမႅၼ်ႈၼႆႉ ပွႆႇငိုၼ်းၶီႈၵူၺ်းၶႃႈ။ ပွႆႇငိုၼ်းၶီႈတေႃႇထၼႃးၶၢၼ်း တေႃႇယေးငိုၼ်းမိူင်းၼႆႉ လႆႈၵႂႃႇႁဵတ်း ပိူၼ်ႈႁွင်ႉဝႃႈ လၵ်းသၢၵ်ႈသေႇလၵ်းထၢၼ်ဢၼ်ၼႅၼ်ႈၼႃႁေလႄႈ ပေႃးဢမ်ႇၵႃႈၼၼ်ႉၵႃႈၼႆႉ ႁဝ်းၶႃႈဢမ်ႇတေမႃးဢဝ်ငိုၼ်းႁဝ်းၶႃႈၶိုၼ်း။ ႁၼ်တေႃႇၵႃႈၼၼ်ႉၵႃႈၼႆႉ ငိုၼ်းႁဝ်းၶႃႈၵႃႈၼႆႉ တေမီးၶီႈၶိုၼ်ႈမႃးၵႃႈႁိုဝ် တေမီးငိုၼ်းႁဝ်းၶႃႈလိူဝ်မႃးၵႃႈႁိုဝ်ၼႆ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ဢၼ်ပဵၼ်လွင်ႈမၢၼ်ႇမႅၼ်ႈဝႃႈ ငိုၼ်းလိူဝ်ငိုၼ်းၶႃႈၼေႃႈ။ တႃႇတေဝႃႈ ၵူၼ်းႁဝ်းၶႃႈ သုမ်ႇသီႇသုမ်ႇႁႃႈ ႁူႉပဵၼ်ပီႈပဵၼ်ၼွင်ႉၵၼ် ႁူႉၸၵ်းၵၼ်ၶိုင်ႈ ႁူႉၸၵ်းၵၼ်ၶိုင်ႈ ၸိူင်ႉၼႆ မႃးမွၵ်ႇႁဝ်း မႃးလၢတ်ႈၼႄႁဝ်းၶႃႈဝႃႈ ဢဝ်ငိုၼ်းမႃး 1000 လႄႈ ပေႃးမႃးၶႂ်ႈလႆႈငိုၼ်း 4000 5000 ပေႃးထႅင်ႈဝၼ်းသွင်ဝၼ်း မႃးတိုၼ်းလႆႈ ၸိူင်ႉၼႆ ယႃႇပေယုမ်ႇၶႃႈၼေႃႈ။ ႁဝ်းၶႃႈပၼ်ၵႂႃႇၼႆ ႁဝ်းၶႃႈဢဝ်ၶိုၼ်းယၢပ်ႇၶႃႈဢေႃႈ။ လႄႈပဵၼ်ဢၼ်လီဢဵတ်းလူသူၵဝ်ႁႃး ၵူႈၸဝ်ႈၵူႈတူၼ်ၵူႈပႃးၶႃႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉ တႃႇၵိၼ်ပေႃးၶၢၼ်ၸႂ်ယဝ်ႉၼႆ ၺႃးပိူၼ်ႈယွၵ်ႇလႅၼ်ပႅတ်ႉလႅၼ်ၵမ်းလဵဝ်ၵေႃႈ ယုမ်ႇငၢႆႈႁေၵေႃႈ လႆႈသုမ်းၵႂႃႇၶႃႈဢေႃႈ။ လႄႈပီႈၼွင်ႉၶဝ်ၶႃႈၵေႃႈ တေၵႆႉၺႃးယူႇ မၼ်းတေမီးထႅင်ႈမဵဝ်းၶႃႈဢေႃႈ။ မႃးႁႂ်ႈႁဝ်းၶႃႈၸူၵ်းဝိူဝ်းၸူၵ်းမၢႆၸိူဝ်းၼႆႉႁေလႄႈ ပေႃးၶႃႈၸူၵ်းလႆႈ ႁမ်ႉၵႃႈလႆႈဢဝ်ၶႃႈ။ ဢမ်ႇမီးၵေႃႈ ၵႃႈလႆႈၵႂႃႇႁႃမႃးသိုဝ်ႉ ၵႂႃႇၵူႈယိမ်ပီႈယိမ်ၼွင်ႉပိူၼ်ႈၸိူဝ်းၼၼ်ႉ မႃးသိုဝ်ႉၶဝ်ႁႂ်ႈလႆႈၼႆ ၶဝ် ၶႃႈၺႃးမႃး ၶႃႈၺႃး ဢမ်ႇၶႃႈႁၼ်မႃးဢေႃႈ။ ၵူၺ်းၶႃႈတေပႆႇၺႃးၵပ်းတူဝ်ၶႃႈၵမ်းလဵဝ်ၵေႃႈ ၶႃႈႁၼ်ႁိမ်းႁွမ်းၼႆႉၺႃးမႃးဢေႃႈ။ ၵူၺ်းၼႃႇ မၼ်းပူၼ်ႉမႃးႁိုင်ၶႃႈ။ မွၵ်ႈပီမႃးၼႆႉတႄႉ ဢမ်ႇႁၼ်ဢေႃႈၶႃႈ။ မွၵ်ႈပီပၢႆပၢႆပူၼ်ႉမႃးတၢင်းလင်ၼႃႇ မၼ်းပဵၼ်ဢွၼ်တၢင်းၼၼ်ႉ မွၵ်ႈပီသွင်ပီၼႆႉၶႃႈၼႆႉ ၶႃႈႁၼ်။ လွင်ႈၸိူဝ်းၼႆႉၵေႃႈ ပီႈၼွင်ႉၶဝ်ၶႃႈ ယႃႇပေၵူဝ်ၼေႃႈ ယႃႇပေၵူဝ်ၶႃႈ။ လွင်ႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈ လၵ်းထၢၼ် ႁဝ်းၶႃႈလူဝ်ႇလႆႈမီးဝႆႉၵမ်းလဵဝ်ၶႃႈ။ ပေႃးမၼ်းမႃးတဵၵ်းတဵင်ႁဝ်းၶႃႈ ႁႂ်ႈႁဝ်းၶႃႈၸူၵ်းဝိူဝ်းၶႃႈလႄႈ ႁႂ်ႈႁဝ်းၶႃႈဢဝ်ႁင်းမၼ်းၶႃႈလႄႈ ပေႃးႁဝ်းၶႃႈလႆႈမႃး ႁဝ်းၶႃႈဢမ်ႇတဵမ်ၸႂ် ဢမ်ႇၶႂ်ႈလႆႈၵေႃႈ မၼ်းတေတဵၵ်းတဵင်ႁႂ်ႈႁဝ်းၶႃႈသိုဝ်ႉတေႃႇပေႃးလႆႈ ပေႃးဢမ်ႇလႆႈ တေဢၢၼ်းလွၵ်ႇႁဝ်းၶႃႈ ၸိူင်ႉၼၼ်ၸိူင်ႉၼၼ်ၼႆ ယႃႇပေၵူဝ်ၶႃႈ။ ၽူၼ်းႁဝ်းၶႃႈမီးၵူႈၵေႃႉၶႃႈၼေႃႈ ပေႃႉဝႆႉၶႃႈ ဝီႇတီႇဢူဝ်ႇမၼ်း ပေႃးလူင် ႁဝ်းၶႃႈယူႇၵႃႈလႂ်ၵေႃႈ မၼ်းတေမီးၽူႈၵုမ်းၶွင်းယူႇၵႃႈၼၼ်ႉၶႃႈဢေႃႈ။ ထၢမ်တူၺ်းၶႃႈ ပိူဝ်းထူဝ်းပီႈၼွင်ႉႁိမ်းႁွမ်း ၵူၼ်းမိူင်းၼႆႉ ဢၼ်ပိူၼ်ႈယူႇႁိမ်းၵိၼ်ၸမ်ႁဝ်းၶႃႈၵေႃႈ လႅၼ်ႈၵႂႃႇထၢမ်တူၺ်းၶႃႈ ၵူၼ်းၸိူဝ်းၼႆႉၸိူဝ်းၼႆႉ ၸွင်ႇၸႂ်ႈလွင်ႈမၢၼ်ႇမႅၼ်ႈတႄႉတႄႉၶႃႈ ၸိူင်ႉၼႆၸိူင်ႉၼၼ်ဢေႃႈ ယွၼ်းႁႂ်ႈပေႃႈလူင်ႁဝ်းၶႃႈမႃးတူၺ်းပၼ်ၼႆၸိူင်ႉၼႆ ပိူၼ်ႈမႃးတူၺ်းပၼ်ၶႃႈၼႃႇ ၸိူင်ႉၼႆ ပဵၼ်ၵူၼ်းၸူၼ်တင်းၼၼ်ႉၶႃႈၼေႃႈ ပဵၼ်ၵူၼ်းၸူၼ်မူတ်းမူတ်းၶႃႈ ၸိူင်ႉၼႆ ယႃႇပေယုမ်ႇလႃးလႃးလႄႈ ယၢမ်ႈၺႃးမႃးလၢႆလွင်ႈၼႃႇၶႃႈ။ သမ်ႉၵႆႉပေႃးၵႂႃႇလႄႇၼႆႉ ႁမ်ႉမီးထႅင်ႈဢေႃႈ။ ၸွမ်းၸႄႈမိူဝ်ႈဢူၺ်းၵေႃႉၶႃႈၼေႃႈ ၵႆႉၺႃးၵူၺ်းၼႃႇ ၶႃႈၵေႃႈပႆႇၺႃးထႅင်ႈၵေႃႈ ၼႆၵေႃႈ ၶႃႈတင်းၵႆႉယဝ်ႉ ပီႈၼွင်ႉ ဢူၺ်းၵေႃႉၶႃႈဝႃႈ ၶႃႈၶႂ်ႈၺႃးၼႃႇၼႆၼေႃႈ ၶႃႈတင်းဝႃႈ ၶႃႈၶႂ်ႈၺႃးဢေႃႈ ၵူၼ်းၸိူဝ်းၼႆႉ ၵူၺ်းၼႃႇ ၶႃႈၵႂႃႇ ၶႃႈၵေႃႈသမ်ႉလိုၵ်ႉၺႃးသေပွၵ်ႈၶႃႈၼေႃႈ ၶႃႈၶႂ်ႈၺႃးၸၢမ်းတူၺ်းယူႇ မၼ်းပဵၼ်ၸိူင်ႉၼႆ မၼ်းမႃးဝႃႈ ၶႃႈတူၵ်းတၢင်းယၢပ်ႇၽိုတ်ႇၼႃႇ ၶႃႈၵိၼ်းၸႂ်ၼႃႇ ၼႆၶႃႈၼႆႉ ၸွမ်းၸႄႈၼမ်ႉပိင်း ၸွမ်းၸႄႈၵၢတ်ႇလူင်ၸိူဝ်းၼႆႉၶႃႈၼေႃႈ ၵႆႉယၢမ်ႈႁၼ်ဢူၺ်းၵေႃႉၶႃႈၺႃး ပေႃးဝႃႈၵႂႃႇၼင်ႈလဵၼ်ႈၼႆ မၼ်းတေပဵၼ် မၢင်ပွၵ်ႈၵေႃႈ ယင်းပဵၼ်ၵူၼ်းတႆးႁဝ်းၶႃႈၵၼ်ၶိုၼ်းဝႆႉၶႃႈၼႃႇ ပဵၼ်ၵူၼ်းၸၢႆးၵူၺ်းၶႃႈဢေႃႈ မႃးယွၼ်းမိူၼ်ၸိူင်ႉဝႃႈ တူၵ်းတၢင်းယၢပ်ႇၽိုတ်ႇ တူၵ်းတၢင်းၵိၼ်းၸိူဝ်းၼႆႉၶႃႈဢေႃႈ ၶႂ်ႈလႆႈငိုၼ်းၼႆႉ 10 ဝၢတ်ႇ 20 ဝၢတ်ႇ ၸိူင်ႉၼႆၶႃႈၼႆႉ ပၼ်ၶႃႈဢိတ်းၶႃႈ မီးၵိၼ်ဢေႃႈၼႆႉ ပေႃးပၼ်ဢေႃႈၼႆ ႁမ်ႉယၢမ်ႈၶဝ်ၼႃႇ ပၼ်ဢေႃႈ ဢမ်ႇၸႂ်ႈဝႃႈ တေဢဝ်ပဵၼ်ငိုၼ်း တႃႇတေၶီႇလူတ်ႉၶီႇၵႃး ၵႂႃႇႁႃႁဵတ်းၵၢၼ် ဢမ်ႇၸႂ်ႈၶႃႈ။ ပၼ်ဢေႃႈ သမ်ႉယူႇၸွမ်းၸိူင်ႉၼၼ်ၵူၺ်း ႁဝ်းၵႂႃႇထႅင်ႈပွင်ႇၵေႃႈ ႁမ်ႉၶိုၼ်းႁၼ်မၼ်းထႅင်ႈၼႆ ၺႃးမႃးဢေႃႈ ၸိူင်ႉၼႆ ၶႃႈၵေႃႈႁၼ်မႃးလၢႆ ၶႃႈယိၼ်းဢူၺ်းၵေႃႉၶႃႈလၢတ်ႈမႃးလၢႆပွၵ်ႈဢေႃႈၶႃႈ။ ၵူၺ်းၼႃႇ ၶႃႈၵေႃႈပႆႇၺႃးတီႈတူဝ်ၶႃႈၼၼ်ႉၵေႃႈ ၸိူင်ႉၼႆၵေႃႈ ယႃႇပေယုမ်ႇၶႃႈၼႃႇ ယႃႇပေယုမ်ႇၶႃႈ။ ႁဝ်းၶႃႈႁၼ်ၵူၼ်းၼိုင်ႈၵေႃႉၼႆ ႁဝ်းၶႃႈ လူဝ်ႇလႆႈတူၺ်းလၵ်ႉသၼႃႇ ပိူၼ်ႈႁွင်ႉဝႃႈၼေႃႈ ထၢမ်တူၺ်းလၢႆးလၢတ်ႈၵႂၢမ်း လၢႆးလၢတ်ႈၵႂၢမ်းမၼ်းဢွၼ်တၢင်းၵႂႃႇႁူႉ ထၢမ်ၶႃႈ ထၢမ်ၼမ်ၼမ်ဢိတ်းၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈပဵၼ်လွင်ႈတႄႉၼႆ တိုၼ်းလၢတ်ႈၼမ်ၼမ်ၵေႃႈ တိုၼ်းပဵၼ်ၶေႃႈလဵဝ်ၶႃႈဢေႃႈၼႃႇ။ လၢတ်ႈၵေႃႈ လၢတ်ႈတင်းဝၼ်းၵေႃႈ လွၵ်းလၢႆးမၼ်းတိုၼ်းၵႂႃႇလၢႆးလဵဝ်ၵူၺ်းၶႃႈ။ ၵူၺ်းၼႃႇ ၵမ်းၼႆႉ ပေႃးဝႃႈမၼ်းၸႂ်ႈၵူၼ်းတႄႉ ၵူၼ်းပႅတ်ႉ ၵူၼ်းလႅၼ်ၼႆ ယႃႇပေဝႃႈထၢမ်ၼမ်ၶႃႈ။ ထၢမ်ႁေၸူဝ်ႈ ႁေမွၵ်ႈၸူဝ်ႈမူင်း ဢမ်ႇၼၼ် ၶိုင်ႈၸူဝ်ႈမူင်း ဢမ်ႇၼၼ် 14 15 ၼႃးထီး ပေႃးဝႃႈႁဝ်းၶႃႈ မေႃတူၺ်းၵႂၢမ်းလၢတ်ႈမၼ်းၼႆ ႁဝ်းၶႃႈၺွပ်းလႆႈၵမ်းလဵဝ်ဢေႃႈ။ ႁဝ်းၶႃႈၺွပ်းလႆႈၵမ်းလဵဝ်ဝႃႈ မၼ်းပႅတ်ႉႁဝ်းႁႃႉ ဢမ်ႇၼၼ်ၵေႃႈ မၼ်းလၢတ်ႈတႄႉႁႃႉ ပဵၼ်လွင်ႈတႄႉႁႃႉ မၼ်းလၢတ်ႈၼႆ ႁဝ်းၶႃႈတူၺ်း ႁဝ်းၶႃႈၵေႃႈလူဝ်ႇလႆႈ မေႃပႂ်ႉၺွပ်းၶေႃႈၵႂၢမ်းဢၼ်မၼ်းၼၼ်ႉၼႃႇၼေႃႈ ဢၼ်မၼ်း လၢတ်ႈမႃးၼႆႉ ၸွင်ႇမၼ်းၵဵဝ်ႇၶွင်ႈၵၼ်တင်းဢၼ်မိူဝ်ႈတီႈၸႃႉလၢတ်ႈႁႃႉ။ ယဝ်ႉၵေႃႈ ႁဵတ်းသင်လႄႈ ပွင်လၢတ်ႈမႃးဝႃႈ ယွၼ်ႉပိူဝ်ႈၼၼ်လႄႈၶႃႈ ဢမ်ႇမီးၵၢၼ်ဢဝ် ၸိူင်ႉၼၼ်ၸိူင်ႉၼၼ် ႁဵတ်းသင်လႄႈ ဢမ်ႇမီးလႃႇ ပေႃးၼၼ် ႁဝ်းမီးဢဝ်ၵၼ်။ ပေႃးမၼ်းမႃးလၢတ်ႈၼႆ ႁဝ်းမီး ႁဝ်းဢွၼ်ၵၼ်ၵႂႃႇႁဵတ်းႁိုဝ် ႁဝ်းဢွၼ်သူႁဵတ်းႁိုဝ် သူႁဵတ်းလႆႈႁႃႉ ၸိူင်ႉၼၼ်ၸိူင်ႉၼၼ်။ ၸၢမ်းလၢတ်ႈၼႆႉ ၶဝ်ၶၢၼ်ႉတူၺ်း ၵူၼ်းပႅတ်ႉလႅၼ်ၸိူဝ်းၼႆႉ ဢမ်ႇၶၢမ်ႇႁဵတ်းၶႃႈၼႃႇ။ ၵူၼ်းပႅတ်ႉလႅၼ်ၸိူဝ်းၼႆႉ ဢမ်ႇၶၢမ်ႇႁဵတ်း ၶဝ်ၶၢၼ်ႉ ၶဝ်ၶႂ်ႈလႆႈငိုၼ်းမဵဝ်းလဵဝ်ၵူၺ်းၼႆ။ ဢၼ်ၼႆႉၶႃႈ ႁဝ်းၶႃႈၵႂႃႇၺႃးၵူၼ်းၼႆႉ ထွမ်ႇတူၺ်းၵႂၢမ်းလၢတ်ႈမၼ်းၵေႃႈႁူႉၶႃႈ ဝႃႈပဵၼ်ၵူၼ်းၸိူင်ႉႁိုဝ်။ ပေႃးႁဝ်းၶႃႈမေႃလၢမ်း ပေႃးႁဝ်းၶႃႈမေႃတူၺ်းၶႃႈၼေႃႈ။ ၵူၺ်းၵႃႈ လွၵ်းလၢႆးတူၺ်းၸိူဝ်းၼႆႉ လွၵ်းလၢႆးတူၺ်းၼမ်ႉၵႂၢမ်းလၢတ်ႈၸိူဝ်းၼႆႉၼႆႉ မၼ်းၵေႃႈမီးလၢႆး ပိူၼ်ႈၵေႃႈသွၼ်ၵၼ်ဝႆႉဢေႃႈ။ မၼ်းမီးလွၵ်းလၢႆးဢေႃႈၶႃႈ။ ၶႃႈၵေႃႈလႆႈလဵပ်ႈႁဵၼ်းမႃးဢိတ်းဢွတ်းၶႃႈဢေႃႈ ဝႃႈပေႃးလၢတ်ႈၸိူင်ႉၼႆ ပဵၼ်လၵ်းသၼႃႇၵူၼ်းပႅတ်ႉလႅၼ်၊ ပေႃးလၢတ်ႈၸိူင်ႉၼႆ ပဵၼ်လွင်ႈတႄႉ၊ ပေႃးလၢတ်ႈၸိူင်ႉၼႆ ပဵၼ်လွင်ႈမၢၼ်ႇမႅၼ်ႈလႄႈ ပဵၼ်လွင်ႈပႅတ်ႉလႅၼ်ၼႆၼၼ်ႉ မၼ်းမီးလွၵ်းလၢႆးတူၺ်းၶႃႈ၊ မီးလွၵ်းလၢႆးထၢမ်ၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် လွင်ႈၸိူဝ်းၼႆႉၵေႃႈ ဝူၼ်ႉဝႃႈတေပဵၼ်ၽွၼ်းလီတႃႇပီႈၼွင်ႉၽူႈလူတူၺ်းငဝ်းတူင်ႉႁဝ်းၶႃႈလႄႈ ၶႃႈၵေႃႈလႆႈလၢတ်ႈၼမ်မႃးဢိတ်းၼိုင်ႈ ၶၢဝ်းယၢမ်းၵေႃႈ ပေႃးၶိုင်ႈၸူဝ်ႈမူင်းပၢႆယဝ်ႉၼႆၼေႃႈ။ ၵေႃႈယွၼ်းၽၢၵ်ႇယၢၼ်လႄႈ ၽၢၵ်ႇတွၼ်ႈပီႈၼွင်ႉႁဝ်းၶႃႈ ၸိူဝ်းသူင်တူၺ်းဝီႇတီႇဢူဝ်ႇၶႃႈလႄႈ ၵျိူၵ်ႈပၼ်ႁႅင်းၶႃႈယူႇ ၼႂ်းယၢမ်းတေႃႈလဵဝ်ၶႃႈၼေႃႈ။ လွင်ႈဢၼ်ၶႃႈၵေႃႈယၢမ်ႈလၢတ်ႈမႃးဝႃႈ ၽႂ်ၶႂ်ႈလႃႇၵေႃႈလႃႇ ၽႂ်ၶႂ်ႈသႄႉၵေႃႈသႄႉ ၽႂ်ၶႂ်ႈၼႄးၵေႃႈၼႄး။ ပေႃးႁဝ်းၶႃႈယုမ်ႇယမ်ဝႃႈ ဢၼ်ႁဝ်းၶႃႈႁဵတ်းၼႆႉ ဢမ်ႇတုမ်ႉတိူဝ်ႉၽႂ်လႄႈ ဢမ်ႇၵႂႃႇဝႃႈႁင်းၽႂ်ၼႆၼၼ်ႉ ယႃႇပေၵူဝ်ၶႃႈၼေႃႈ။ လႄႈ ယႃႇပေဢဝ်ၶေႃႈၵႂၢမ်းလႃႇၸိူဝ်းၼၼ်ႉ မႃးသႂ်ႇဝႆႉၼႂ်းၸႂ် ႁဵတ်းႁႂ်ႈႁဝ်းၶႃႈသုမ်းၶၢဝ်းယၢမ်း။ ဢၼ်ႁဝ်းၶႃႈႁဵတ်းၵႂႃႇလႄႈ မီးၵူၼ်းမႃးလႃႇၼႆႉ ပွင်ႇဝႃႈ ဢၼ်ႁဝ်းၶႃႈလၢတ်ႈၵႂႃႇ ႁဝ်းၶႃႈဢမ်ႇလႆႈတွၵ်ႇၸိုဝ်ႈမၢႆသဵင် ၵေႃႉလႂ်ၵေႃႉၼိုင်ႈႁေ မၼ်းၼမ်ၵႂႃႇတုမ်ႉယွၼ်ႈၸႂ်မၼ်းႁေ မၼ်းမႃးလႃႇႁဝ်းၶႃႈၶိုၼ်းၼႆၼႆႉ ပွင်ႇဝႃႈမၼ်းၶႃႈၼႃႇ ႁဵတ်းၼႂ်းလွင်ႈတၢင်းႁဝ်းၶႃႈလၢတ်ႈယူႇၼၼ်ႉ ပဵၼ်မၼ်းဢေႃႈၶႃႈၼေႃႈ။ ယွၼ်ႉပိူဝ်ႈၶေႃႈၵႂၢမ်းႁဝ်းၶႃႈၵႂႃႇတုမ်ႉတိူဝ်ႉမၼ်းၼေႃႈ မၼ်းႁပ်ႉဢမ်ႇလႆႈ ပွင်ႇဝႃႈၸိူင်ႉၼႆ မၼ်းႁပ်ႉဢမ်ႇလႆႈလႄႈ မၼ်းၸင်ႇၵႂႃႇၶိုၼ်းမႃးလႃႇႁဝ်းၸိူင်ႉၼႆၶႃႈ။ ႁဝ်းၶႃႈလူဝ်ႇလႆႈဝူၼ်ႉၶေႃႈၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ ပွႆႇပႅတ်ႈၶႃႈ ယႃႇပေဢဝ်ၵဵဝ်ႇဢွၵ်ႇမႃးသႂ်ႇဝႆႉၼႂ်းဢူၵ်းၸႂ် ၼႂ်းဢူၵ်းၼႂ်းၸႂ်ႁဝ်းၶႃႈ ႁႂ်ႈသုမ်းၶၢဝ်းယၢမ်းၶႃႈ လွင်ႈၸိူင်ႉၼႆလႄႈ ႁဝ်းၶႃႈၵေႃႈယၢမ်ႈလၢတ်ႈမႃးဝႃႈ တူၼ်ႈမႆႉဢၼ်သုင်သေပိူၼ်ႈၼႆႉ တိုၼ်းၺႃးလူမ်းထွင်းႁႅင်း၊ တူၼ်ႈမႆႉဢၼ်တႅမ်ႇသေပိူၼ်ႈၼႆႉၵေႃႈ ၺႃးတူၼ်ႈမႆႉဢၼ်ၵၢင်ၶဝ်ၼႆႉ ႁုပ်ႈတဵင်လႄႈ ၵေႃႈတေၶၢၼ်ၸႂ်ဢိတ်းၼိုင်ႈ။ ၵူၼ်းႁဝ်းၶႃႈၵေႃႈမိူၼ်ၼၼ်ၶႃႈ။ ပေႃးႁဝ်းၶႃႈဢူၼ်ႈဢွၼ်ႇၼႃႇ ဢလႃးၵေႃႈတေၺႃးပိူၼ်ႈၶီႇၼဵၵ်းတဵၵ်းတဵင်ၶႃႈ။ ႁဝ်းၶႃႈၶႅင်ၼႃႇ ဢလႃးၵေႃႈ မၼ်းပဵၼ်လွင်ႈႁဝ်းၶႃႈၵႂႃႇဢဝ်ပေႉပုၼ်ႈပိူၼ်ႈ။ ၶႅင်မီးလွၵ်းမီးလၢႆး ဢူၼ်ႈမီးလွၵ်းမီးလၢႆး ဢၼ်ၸိူဝ်းၼႆႉ ၶႃႈၵေႃႈယၢမ်ႈလၢတ်ႈမႃးတင်းၼမ်တင်းလၢႆ ပီႈၼွင်ႉႁဝ်းၶႃႈၵေႃႈ ၶိုၼ်းၵႂႃႇတူၺ်းၶိုၼ်း ဝီႇတီႇဢူဝ်ႇၽၢႆႇလင်ၸိူဝ်းၼၼ်ႉၵေႃႈ တေလႆႈလွင်ႈပွင်ႇၸႂ်လႄႈ တေလႆႈလွင်ႈတွၼ်ႈသွၼ်ၵႂႃႇႁင်းၽႂ်မၼ်းယူႇၼႆ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉ ၶႃႈၵေႃႈတေယွၼ်း ၶေႃယွတ်ႈပၢႆၵႂၢမ်းတီႈၼႆႈသေ ယွၼ်းမႂ်ႇသုင်ပီႈၼွင်ႉႁဝ်းၶႃႈ မွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။